မိုဝ်ႉၵေႃႈတၼ်း ဝၼ်းၵေႃႈလီ ပီၵေႃႈသႃႇ ၶၢဝ်းယၢမ်းမီး မင်ႇၵလႃႇမီး မင်ႇၵလႃႇမျၢတ်ႈ ထိုင်မႃး ပီထမ်းသႃႇသၼႃႇ မုၼ်ၶမ်းလႃးပဵၼ်ၸဝ်ႈ မႂ်ႇသုင်ၶိုၼ်ႈလႆႈမႃးယဝ်ႉ 2569 ဝႃႇ ပီမိူင်းၵေႃးသႃႇ 1387 ၼီႈ ႁွတ်ႈတီႈပီတႆးႁဝ်း 2019 ထိုင်မႃး လိူၼ် 10 လွင်ႈ 5 ၶမ်ႈၵေႃႈတၼ်း 5 ဝၼ်းၵေႃႈလႆႈ ၼႆၵေႃႈ တမ်ႈတီႈသိုင်ႇတိူင်း မိူင်းၶမ်း ဝဵင်းမူႇၸေႊ တမ်ႈတီႈ ၵျွင်းၽြႃး ဝတ်ႉလွႆတိုင်ၶမ်း ဢၼ်ပဵၼ်တူၼ်ၶူးၵျေးၸူးသြႃႇၸဝ်ႈႁဝ်း ၸဝ်ႈသြႃႇသုၶမ်း လႆႈမႃးပိုတ်ႇၽုၺ်ႇ ပၢင်တြႃး ဢုမုၼ်ထမ်းႁူမ်ႈသႃႇ 10 မိုဝ်ႉ 10 ဝၼ်းသေ ထိုင်မႃး မိုဝ်ႉတၼ်းဝၼ်းမိူဝ်ႈၼႆႉ ၶၢဝ်းယၢမ်းၵၢင်ဝၼ်း 1 မူင်းတေႃႇ 2 မူင်းၼႆႉ သမ်ႉၺႃးပုၼ်ႈၽွၼ်းၸဝ်ႈႁဝ်း ၸဝ်ႈပဵင်းဢွႆႇ သျၢၼ်ႇဝီ ဝႃႈၸိူင်ႉၼင်ႇၼႆလႄႈ တေမႃးမဵတ်ႉတႃႇပၼ် ထမ်ႇမတြႃး ယေႃးၵီႇႁဝ်းၶဝ် ဢၼ်လႂ် ပေႃးဝႃႈၼႆ ပၼ်ဝႆႉႁူဝ်ၶေႃႈတြႃးဝႃႈ ႁဝ်းႁႃးလီႁူႉဝႆႉ ၼႆဝႃႈ။ ႁူဝ်ၶေႃႈတြႃးဝႃႈၵေႃႈ ႁဝ်းႁႃးလီႁူႉဝႆႉ ၼႆႉ ယေႃးၵီႇႁဝ်းၶဝ် ဢွၼ်ၵၼ်ဝႃႈၸွမ်းတူၺ်းၼိုင်ႈၵမ်းၼေႃႈ။ တီႈပိုင်ႈဢိင်ႁဝ်းမီးသၢမ်သူႇ၊ တီႈပိုင်ႈဢိင်ႁဝ်းမီးသၢမ်သူႇ၊ တီႈႁူမ်ႈမူႇႁဝ်းမီးသၢမ်ဢၼ်၊ တီႈႁူမ်ႈမူႇႁဝ်းမီးသၢမ်ဢၼ်၊ ဢၼ်ၸၢင်ႈပၼ်တုၵ်ႉၶႁဝ်းမီးႁႃႈမဵဝ်း၊ ဢၼ်ၸၢင်ႈပၼ်တုၵ်ႉၶႁဝ်းမီးႁႃႈမဵဝ်း၊ ဢၼ်ပၼ်ဢၵျူဝ်းၽွၼ်းလီမီးသၢမ်ထႃႈ၊ ဢၼ်ပၼ်ဢၵျူဝ်းၽွၼ်းလီမီးသၢမ်ထႃႈ၊ ဢၼ်လီၶုၵ်းၶူၼ်ႉဝူၼ်ႉၸွမ်းမီးသၢမ်လွင်ႈ၊ ဢၼ်လီၶုၵ်းၶူၼ်ႉဝူၼ်ႉၸွမ်းမီးသၢမ်လွင်ႈ၊ ၼင်ႇၵႃႈဝႃႈမႃး မီးႁႃႈပႃး ႁဝ်းႁႃးလီႁူႉဝႆႉ၊ ၼင်ႇၵႃႈဝႃႈမႃး မီးႁႃႈပႃး ႁဝ်းႁႃးလီႁူႉဝႆႉ။ ႁူဝ်ၶေႃႈတြႃးပၼ်ဝႆႉဝႃႈၵေႃႈ ႁဝ်းႁႃးလီႁူႉဝႆႉ၊ ႁဝ်းႁႃးလီႁူႉယူႇႁႃႉ ဢမ်ႇလီႁူႉဢႃႈ။ ၶိုၼ်းမႃးထူပ်းၵၼ်ထႅင်ႈၵမ်းၼေႃႈ။ ယေႃးၵီႇၶဝ် ၸွင်ႇၶၢၼ်းႁၼ်ၸႂ်ဢိူဝ်ႈ။ ၵူၼ်းႁဝ်းၼႆႉဝႃႈ ပေႃးမီးၼမ်ႉယၢတ်ႇၵုသူဝ်ႇ ႁူမ်ႈၵၼ်မႃး ပေႃးၼႆၸိုင် ၼႆပၢႆႈၵေႃႈဢမ်ႇလွတ်ႈဢႃႈၼေႃႈ။ ထၢင်ႇတီႈ ၸဝ်ႈပဵင်းဢွႆႇလႄႈ ယေႃးၵီႇမူႇၸေႊၶဝ် လႅပ်ႈတေမီးၼမ်ႉယၢတ်ႇႁူမ်ႈၵၼ်ဢႃႈၼေႃႈ။ ပၢႆႈၵေႃႈဢမ်ႇလွတ်ႈလႆႈဢႃႈၼေႃႈ။ ထိုင်ၶၢဝ်းယၢမ်း တေလႆႈထူပ်းၼႆ တေပၢႆႈၵေႃႈ ဢမ်ႇလွတ်ႈလႆႈဢႃႈ။ ၵွပ်ႈပိူဝ်ႈၼႆ ၵူၼ်းမိူင်းၵူၼ်းၵၢင်ႁဝ်းၼႆႉ ပေႃးမီးၼမ်ႉယၢတ်ႇၵုသူဝ်ႇ ႁူမ်ႈၵၼ်မႃးၼႆ ပၢႆႈၵေႃႈဢမ်ႇလွတ်ႈ။ ပေႃးဝႃႈ ၼမ်ႉယၢတ်ႇၵုသူဝ်ႇသဵင်ႈ ပေႃးၼႆၸိုင်ၼႆ မတ်ႉဝႆႉၵေႃႈ လႆႈၸိူၵ်ႈမၼ်းၵူၺ်းဝႃႈ။ ၸွင်ႇၸႂ်ႈႁႃႉ။ မတ်ႉဝႆႉၵေႃႈ လႆႈၸိူၵ်ႈမၼ်းၵူၺ်းယဝ်ႉၼႆ။ ၸဝ်ႈၶဝ်တႄႉ ယေႃးၵီႇၶဝ် လွတ်ႈမတ်ႉဢဝ်ၼေႃႈ။ ယေႃးၵီႇၶဝ် ဢမ်ႇလႆႈမတ်ႉဝႆႉ။ ပေႃးထိုင်ၶၢဝ်းယၢမ်းလႄႈ ႁွတ်ႈၽႅဝ်မႃးတိၵ်းတိၵ်းဢႃႈ။ ၶႂ်ႈႁၼ်ၵေႃႈလႆႈႁၼ်၊ ဢမ်ႇၶႂ်ႈႁၼ်ၵေႃႈလႆႈႁၼ်၊ ၶႂ်ႈထူပ်းၵေႃႈလႆႈထူပ်း၊ ဢမ်ႇၶႂ်ႈထူပ်းၵေႃႈလႆႈထူပ်း။ ၸွင်ႇၸႂ်ႈႁိုဝ်။ ပေႃးၼၵ်းလႆႈၵေႃႈ ယဵၼ်းၵၼ်သီၶႃႈ ပႆထွမ်ႇပၼ်ဢိတ်းၼေႃႈ။ ၸွင်ႇၼၵ်းလႆႈႁိုဝ်။ ယေႃးၵီႇၶဝ် ပၢင်တြႃးမီးၵႂႃႇလၢႆဝၼ်းၵမ်းလဵဝ်ယဝ်ႉၼႆႉ။ ဢၼ်ဝႆႉၵူႈဝၼ်းဢႃႈ။ ပၢင်တြႃး မီးမႃးပဵၼ် 8 မိုဝ်ႉ 8 ဝၼ်း ယေႃးၵီႇႁဝ်းၶဝ် သမ်ႉၼင်ႇၶၢဝ်းယၢမ်းမီး ၼင်ႈၼွၼ်းၸုၵ်းပႆၼႆ လႆႈႁဵတ်းၵၢၼ်တြႃးမႃး ဢမ်ႇငၢႆႈငၢႆႈယဝ်ႉၵေႃႈၼႆႉ ဢမ်ႇငၢႆႈငၢႆႈယဝ်ႉၵေႃႈ မိူဝ်ႈၼႆႉ ၸဝ်ႈႁဝ်းဝူၼ်ႉဝႃႈ ၶႂ်ႈမႃးၽၢၵ်ႇတွၼ်ႈပၼ် ႁႂ်ႈယေႃးၵီႇႁဝ်းၶဝ် မိူဝ်းၽိုၵ်းပၼ်ၵၢၼ်တြႃး မိူဝ်းၵျၢင်ႉၵမ်ၵၢၼ်တြႃး မိူဝ်ႈယူႇၸွမ်းႁိူၼ်းၸွမ်းယေး မိူဝ်ႈႁဵတ်းၵၢၼ်ႁဵတ်းငၢၼ်း မိူဝ်ႈၵႂႃႇမိူဝ်ႈမႃး မိူဝ်ႈလၢတ်ႈမိူဝ်ႈၸႃ မိူဝ်ႈယူႇသဝ်းၸွမ်း လုၵ်ႈၽူဝ်မေးပီႈၼွင်ႉ ၼၼ်ႉ ႁႂ်ႈပဵၼ်လွင်ႈမေႃၸႂ်ႉတိုဝ်းထမ်းတြႃးၼႆႉ ၶႂ်ႈမႃးၽၢၵ်ႇတွၼ်ႈပၼ်ၼႃႇ။ ပီႈၼွင်ႉမူႇၸေႊၶဝ် ၸွင်ႇတေၶႂ်ႈလႆႈဢေႃႈ။ ငၢႆႈငၢႆႈၵူၺ်း၊ တြႃးၼႆႉ ငၢႆႈငၢႆႈၵူၺ်း မၼ်းယၢပ်ႇ။ ဢၼ်ယၢပ်ႇတႄႉ ဢၼ်ႁဝ်းဢမ်ႇၶႂ်ႈႁဵတ်းၼၼ်ႉၵူၺ်း။ ထွင်ႇၸႂ်ႁိုဝ်။ ၼႆႉတေမႃးၽၢၵ်ႇတွၼ်ႈပၼ် ၼႆႉတေမီးယူႇၵႂၢမ်းသီႇၶေႃႈ ဢွၼ်ၵၼ်ဝႃႈၸွမ်းၼေႃႈ။ ၶႂ်ႈယိၼ်းၵေႃႈတေယၢမ်ႈယိၼ်း၊ ဢမ်ႇယၢမ်ႈယိၼ်းၵေႃႈၶိုၼ်းယိၼ်း၊ ႁႂ်ႈလႆႈယၢမ်ႈယိၼ်း။ သင်ၸိူဝ်ႉဝႃႈယၢမ်ႈယိၼ်းယဝ်ႉၼႆၵေႃႈ ႁႂ်ႈလႆႈယိၼ်းထႅင်ႈၼႆၼေႃႈ။ လူဝ်ႇသႂ်ႇပၼ်ထၢတ်ႈသီႇမၼ်းဢိတ်းၼႆ။ ၵႃးၵေႃႈလူဝ်ႇသႂ်ႇထၢတ်ႈသီႇ၊ ၵူၼ်းၵေႃႈလူဝ်ႇသႂ်ႇထၢတ်ႈသီႇ။ တီႈဢၼ်လီၽၢင်ႉပဵၼ်သူပ်း၊ တီႈဢၼ်လီၽၢင်ႉပဵၼ်သူပ်း၊ တီႈဢၼ်လီမေးပဵၼ်ၸႂ်၊ တီႈဢၼ်လီမေးပဵၼ်ၸႂ်၊ တီႈဢၼ်လီလုမ်းလႃးပဵၼ်တူဝ်၊ တီႈဢၼ်လီလုမ်းလႃးပဵၼ်တူဝ်၊ တီႈဢၼ်လီၵူဝ်ပဵၼ်ယုမ်ႇၽိတ်း၊ တီႈဢၼ်လီၵူဝ်ပဵၼ်ယုမ်ႇၽိတ်း၊ တီႈဢၼ်လီၽၢင်ႉပဵၼ်သူပ်း၊ တီႈဢၼ်လီမေးပဵၼ်ၸႂ်၊ တီႈဢၼ်လီလုမ်းလႃးပဵၼ်တူဝ်၊ တီႈဢၼ်လီၵူဝ်ပဵၼ်ယုမ်ႇၽိတ်း။ ၵႂၢမ်းသီႇၶေႃႈၼႆႉ ၼႆႉၶႂ်ႈၽၢၵ်ႇတွၼ်ႈပၼ် ထုင်းၵႂၢမ်းပူႇမွၼ်ႇမိူဝ်ႈၵွၼ်ႇၵေႃႈၸႂ်ႈ၊ ၵႂၢမ်းတြႃးၵေႃႈၸႂ်ႈ။ မၢႆၼိုင်ႈၼႆႉ ဢၼ်လီၽၢင်ႉၼႆႉပဵၼ်သူပ်းဢႃႈ၊ ဢၼ်လီၽၢင်ႉၼႆႉပဵၼ်ၼင်ႇ သူပ်းႁဝ်းၼႆႉ မၼ်းၽၢႆႇၼႃႇဢႃႈ ယေႃးၵီႇႁဝ်းၶဝ် မၼ်းၽၢႆႇၼႃႇဢႃႈ။ မိူၼ်ၸိူင်ႉၼင်ႇ ႁဝ်းယိပ်းမိတ်ႈယိပ်းၽႃႉ ႁဝ်းထိုဝ်မွၵ်ႇထိုဝ်မၢၵ်ႇ ပေႃးထိုဝ်ဢမ်ႇသၢင်ႇတေႃႇတိူဝ်ႉမိုဝ်းႁဝ်းၼႆ ႁဝ်းဢဝ်ဢီႈယႃႈသႂ်ႇၵေႃႈ ၶိုၼ်းၶႅၼ်းလႆႈ ၶွင်ၶႅၼ်း ဢဝ်ဢီႈယႃႈသႂ်ႇၵေႃႈ မၼ်းၶိုၼ်းၶႅၼ်း။ သင်ၸိူဝ်ႉဝႃႈ လုၵ်ႉတီႈသူပ်းၽၢႆႇၽၢႆႇႁဝ်းၼႆႉႁေလႄႈ လႆႈလၢတ်ႈၵႂႃႇ ႁႂ်ႈႁူဝ်ၸႂ်ၸႅတ်ႈၵႂႃႇပေႃးၼႆၸိုင် ႁႂ်ႈႁူဝ်ၸႂ်ၼႆႉၸၢင်ႇၵႂႃႇပေႃးၼႆၸိုင် တႃႇတေၶိုၼ်းလီၵၼ်မႃးၼႆႉ ယၢပ်ႇၵႄႈ ယေႃးၵီႇႁဝ်းၶဝ် ယႃႈယၢင်ၵေႃႈဢမ်ႇမီးဢႃႈ တွင်းၸႂ် ၸဝ်ႈႁၼ်ၼႆႉၼႃႇ တႄႉၵေႃႈၵၼ်မီးသၢမ်ပႃး ပဵၼ်ၵူၼ်းၸၢတ်ႈတီႈသီႇပေႃႉမူတ်း ၶိုၼ်ႈႁဵၼ်းၸွမ်းၵၼ်ၸဵမ်လဵၵ်ႉဢႃႈ တေႃႇပေႃးႁပ်ႉၸုမ်ႈၶူး တေႃႇပေႃးယဝ်ႉၵျွင်း တေႃႇပိၺ်ႇၺႃႇယေးပေႃးသုတ်း မိူဝ်ႈၵေႃႉလဵၵ်ႉၼႆႉ ပဵၼ်တႄႉၵေႃႈတႄႉသေၵၼ်ၼႃႇ တေႃႈလဵဝ်ၼႆႉ ထိုင်ၵေႃႉယႂ်ႇမႃးႁင်းၽႂ်မၼ်း မီးၼႃႈၵၢၼ်ႁင်းၽႂ်မၼ်း ၼင်ႈၵၢၼ်ၼင်ႈၵျွင်းႁင်းၽႂ်မၼ်းဢေႃႈၼႆ မိူၼ်ၼင်ႇႁၢင်ႈမဵတ်ႉတႃႇၼႆႉ ၸၢင်ႇၵႂႃႇပႅတ်ႈလႄႈၼႃႇ။ တႄႉၵေႃႈၵၼ်ၼႆႉ မိူၼ်ၼင်ႇႁၢင်ႈဢမ်ႇပေႃးၸူမ်းၵၼ်ဢေႃႈ ဢမ်ႇပေႃးမိုတ်ႈၵိုဝ်းၵၼ်ဢေႃႈ။ ဢၼ်ၼႆႉၵွပ်ႈသင် ပေႃးၼႆၸိုင် ၵွပ်ႈပိူဝ်ႈသူပ်းၸႃးငႃးၽၢႆၼႆဝႃႇ။ ၵွပ်ႈပိူဝ်ႈဢီႈသင် ၵွပ်ႈပိူဝ်ႈသူပ်းၸႃးငႃးၽၢႆဝႃႇ။ သူပ်းႁဝ်းၼႆႉ ပေႃးဝႃႈႁဝ်းလၢတ်ႈလီလၢတ်ႈၼႆ တေၵႂႃႇယွၼ်ႉႁူဝ်ၸႂ်ပိူၼ်ႈၼႃႇ ၸွင်ႇယွၼ်ႉ ယွၼ်ႉ။ ပေႃးဝႃႈၵႂႃႇယွၼ်ႉႁူဝ်ၸႂ်ပိူၼ်ႈႁေ ႁူဝ်ၸႂ်ပိူၼ်ႈလႆႈၸဵပ်းၵႂႃႇၼႆ ပၢႆးသိူဝ်ႇသမ်ႇၵၼ်ၼႆႉ မၼ်းဢမ်ႇပေႃးဢုၼ်ႇၸႂ်ဢဝ် ယေႃးၵီႇႁဝ်းၶဝ် တွင်းၸႂ်။ ၽူဝ်မေးၵၼ်ၵေႃႈ တေႃႇၼင်ႇၼႆ တေလႆႈမေႃလၢတ်ႈတေႃႇၵၼ်တႄႉတႄႉ။ ယႃႇပေမီးလွင်ႈထၢင်ႇလဵၵ်ႉၵၼ်၊ ယႃႇပေမီးလွင်ႈသၢင်ႈၽေႃးၼိူဝ်ၵၼ်၊ ယႃႇပေမီးလွင်ႈဝႆႉမဝ်မၢင်တေႃႇၵၼ်။ ၸဵမ်မိူဝ်ႈတေၸႃႉႁူႉၸၵ်းၵၼ် လၢတ်ႈတေႃႇၵၼ်လီလီ၊ ႁူႉၸၵ်းၵၼ်မႃးၼႆၵေႃႈ လၢတ်ႈတေႃႇၵၼ်လီလီ၊ ပဵၼ်ၼႃႈႁေႃတူဝ်ႁိူၼ်းႁူမ်ႈၵၼ်မႃးၼႆၵေႃႈ လၢတ်ႈတေႃႇၵၼ်လီလီၼႆ ၵျႃႉသေပိူၼ်ႈၼေႃႈ။ သင်ၸိူဝ်ႉဝႃႈ ႁဝ်းလၢတ်ႈလီဝႃႈ ၵႂႃႇၸူၵ်ႈႁူဝ်ၸႂ် ပေႃးၼႆၸိုင် တႃႇတေၶိုၼ်းလီမႃးၼႆႉ ယၢပ်ႇၵျႃႉ ယေႃးၵီႇႁဝ်းၶဝ် ဢမ်ႇယၢပ်ႇဢႃႈ။ ၵွပ်ႈပိူဝ်ႈၼႆ ဢၼ်လီၽၢင်ႉသေပိူၼ်ႈၼႆႉ ပဵၼ်သူပ်းဢိူဝ်ႈ ၼႆ လွင်ႈၸႂ်ဢမ်ႇၸႂ်ႈၼေႃႈ။ ၵၢပ်ႈပၢၼ်တေႃႈလဵဝ် ယေႃးၵီႇႁဝ်းၶဝ် တူၺ်းလူးၼေႃႈ တီႈၼႂ်းမိူင်းမၢၼ်ႈဝႃႈ တီႈၼႂ်းၵမ်ႇၽႃႇဝႃႈ ၵႃႈလႂ်သေဢမ်ႇဝႃႈ ပေႃးလၢတ်ႈလီလၢတ်ႈၼႆ ၺႃးၽေးဢႃႈ ၸၢင်ႈထူပ်းၽေးဢႃႈ။ သူပ်းႁဝ်းၼႆႉ ႁဝ်းလႆႈသတိၵၼ်ၼေႃႈ။ ၸင်ႇဝႃႈ ယေႃးၵီႇႁဝ်းၶဝ် ယၢမ်ႈႁၼ်ၼေႃႈ ဢၼ်ပဵၼ်ဢႃႇယုသၢမ်မဵဝ်းၼၼ်ႉၼႃႇ တူမ်းသူပ်းႁေ တူမ်းတႃႁေ တူမ်းႁူႁေ ၸွင်ႇယၢမ်ႈႁၼ်။ ၼၼ်ႉမၼ်းမီးတီႈပွင်ႇမၼ်းၼၼ်ႉၼႃႇ။ ၵႃႈႁဝ်းႁူႉ ယႃႇပေလၢတ်ႈဢွၵ်ႇမူတ်းၼႆဝႃႇ မၼ်းၸၢင်ႈထူပ်းၽေးဝႃႇၼႃႇ။ ၼႂ်းၽြႃးပဵၼ်ၸဝ်ႈၵေႃႈ ယၢမ်ႈလၢတ်ႈထိုင်တီႈၸဝ်ႈမႁႃႇမွၵ်ႉၵလႃႇၼေႃႈ။ ၸဝ်ႈမႁႃႇမွၵ်ႉၵလႃႇၼႆႉ ပဵၼ်ရႁၼ်းတႃႇၸွမ်မျၢတ်ႈသေဢမ်ႇၵႃး မီးဢပိင်ႇၺၢၼ်ႇ ၽုင်းတၢင်းၶူဝ်းယႂ်ႇသုင် ႁၼ်ပရလေႃးၵ ႁၼ်ၼႃႇၼႃႇၽဝ ႁၼ်ပိၵ်ႉတူႇပိၵ်ႉတႃႇ ႁၼ်ၽီၽဵတ်ႇ ႁၼ်ထိုင်မိူင်းငရၢႆးမိူင်းၽီၼႆႉ မၼ်းၸဝ်ႈႁၼ်သဵင်ႈသဵင်ႈ။ ၽြႃးပဵၼ်ၸဝ်ႈဝၢင်းမၼ်း မွၵ်ႈၵလၼ်ႇ ၵႃႈၼင်ႇမႂ်းႁၼ် ယႃႇပေမႃးလၢတ်ႈမူတ်း၊ ၵႃႈၼင်ႇမႂ်းႁူႉ ယႃႇပေမႃးလၢတ်ႈမူတ်း။ ၸိူဝ်းဢၼ်ပိူၼ်ႈဢမ်ႇႁၼ်ၼၼ်ႉ ပိူၼ်ႈဢမ်ႇယုမ်ႇ၊ ၸိူဝ်းဢၼ်ပိူၼ်ႈဢမ်ႇႁူႉၼၼ်ႉ ပိူၼ်ႈဢမ်ႇယုမ်ႇ။ ပေႃးပိူၼ်ႈဢမ်ႇယုမ်ႇၼႆ ပိူၼ်ႈသမ်ႉတေၽိတ်းမႂ်း၊ ပေႃးပိူၼ်ႈၽိတ်းမႂ်းၼႆ တေပဵၼ်တၢင်းၽိတ်းယႂ်ႇလူင်ဢေႃႈၼႆ ၽြႃးပဵၼ်ၸဝ်ႈ သင်ႇၵႂၢမ်းဝႆႉ တီႈၸဝ်ႈမႁႃႇမွၵ်ႉၵလၼ်ႇၼႆႉ မီးၸိူင်ႉၼႆ ယေႃးၵီႇႁဝ်းၶဝ် ဢေႃႈ မီး မီး။ ၵွပ်ႈပိူဝ်ႈၼႆ ယေႃးၵီႇႁဝ်းၶဝ် တေယၢမ်ႈႁၼ်ၼႃႇၼေႃႈ ႁၢင်ႈဢၼ်တူမ်းသူပ်းဢၼ်ၼၼ်ႉ ယႃႇပေလႃႈလီႈလၢတ်ႈၵႂၢမ်း ၼႆၵေႃႈဝႃႈလႆႈ၊ ယႃႇပေလၢတ်ႈၵႂၢမ်းပႅတ်ႈၵႂၢမ်းလႅၼ် ၼႆၵေႃႈၸႂ်ႈ၊ ယႃႇပေလၢတ်ႈၵႂၢမ်းဢၼ်ဢမ်ႇမီးၽွၼ်းလီ ၼႆၵေႃႈၸႂ်ႈ၊ ယႃႇပေလၢတ်ႈၵႂၢမ်းဢၼ်ၽိတ်းပိူင်ႈ ၼႆၵေႃႈၸႂ်ႈ၊ ယႃႇပေလၢတ်ႈၵႂၢမ်းဢၼ်တေၵႂႃႇၸူၵ်ႉႁူဝ်ၸႂ်ပိူၼ်ႈ ၼႆၵေႃႈၸႂ်ႈဢႃႈ။ တွင်းၸႂ်ဢႃႈ။ သင်ဝႃႈတူမ်းသူပ်းဝႆႉ ဢၼ်ဝႃႈ မီးတီႈပွင်ႇတီႈယေႃးၵီႇႁဝ်းၶဝ်။ မိူဝ်ႈဝၼ်းၼၼ်ႉ တီႈဝဵင်းပႃႇၵိူဝ်ၼႆႉ မီးၸဝ်ႈသြႃႇတေႃႇပႃးၼိုင်ႈ ၸိုဝ်ႈၸဝ်ႈႁွင်ႉဝႃႈ ၸဝ်ႈသြႃႇတေႃႇဢုတိလ ၼႆဝႃႈ။ မၼ်းၸဝ်ႈၵျၢင်ႉၵမ်တြႃးမႃးတင်းႁိုင် ၸိုဝ်ႈသဵင်ၵေႃႈဢွၵ်ႇဝႆႉဝႃႈ ပဵၼ်ရႁၼ်းတႃႇၸဝ်ႈမျၢတ်ႈယဝ်ႉၼႆ။ ပေႃးဝႃႈၸဝ်ႈၵႃးၶဝ် မိူဝ်ႈဢွၵ်ႇၼႂ်းဝဵင်းၼႆႉ ဢွၵ်ႇၵႂႃႇၸွမ်းၵၼ် ပိူၼ်ႈၵေႃႈႁၼ်ၼႃႇ မၼ်းၸဝ်ႈတုင်းၸွမ်း ၶၢဝ်းတၢင်းမွၵ်ႈ 30 လၵ်း ၶၢဝ်းတၢင်းမွၵ်ႈ 30 လၵ်းၼႆႉၼႆႉ ပေႃးႁဝ်းႁေႃႈၵႃး ပေႃးဝႃႈႁဝ်းႁေႃႈမွၵ်ႈ 80 ၼႆႉ 45 လဵမ်ႈၼႆႉ မၼ်းၽႅဝ်ဢႃႈ။ ပေႃးႁေႃႈမွၵ်ႈ 60 ၼႆႉ ၼႃႇ 1 ၼႃႇရီႇ ၶၼ်ႈၼႆႉၵေႃႈ မၼ်းၽႅဝ် ယေႃးၵီႇႁဝ်းၶဝ်။ ၵမ်းၼႆႉ မိူဝ်ႈတီႈၸဝ်ႈဢွၵ်ႇဝဵင်းၼႆႉ ၸဝ်ႈၵႃးၵေႃႈႁၼ်ၸဝ်ႈသြႃႇၼႆႉ ၵႂႃႇတုင်းၸွမ်းဢွၵ်ႇဝဵင်းၵႂႃႇၼႆႉ ၽိူဝ်ႇၸဝ်ႈၵႃးၵႂႃႇၽႅဝ်တီႈဝဵင်းတၢင်းၼႃႈၼႆႉ ပိူၼ်ႈၵႂႃႇႁၼ်ၸဝ်ႈဢႃႈ။ ဢၼ်ၼႆႉပိူၼ်ႈဝႃႈ ၸဝ်ႈသြႃႇၼႆႉ တေသၼ်ႇၵႂႃႇႁိုဝ် သႅၼ်ႇၸွႆႈၵေႃႈဢမ်ႇႁူႉၼႆႉ ၵႃးၵေႃႈဢမ်ႇႁၼ်ၶီႇ ၵႃးလမ်းလႂ်ၵေႃႈဢမ်ႇၶီႇ ၵႃးၽႂ်ၵေႃႈမၼ်းၸွမ်းၶီႇသေပွၵ်ႈ။ မိူဝ်ႈႁဝ်းဢွၵ်ႇဝဵင်းၵေႃႈဢမ်ႇႁၼ်မၼ်း ၽိူဝ်ႇၵႂႃႇၽႅဝ်တၢင်းဝဵင်းၵေႃႈသမ်ႉႁၼ်မၼ်းၸဝ်ႈၼႆႉ ဢဝ်ၸိုဝ်ႈသဵင်ၸဝ်ႈယႂ်ႇတႄႉ ၸဝ်ႈၼႆႉမေႃသၼ်ႇဢိူဝ်ႈ ၸဝ်ႈၼႆႉမေႃမဵၼ်ဢိူဝ်ႈၼႆ။ ၸဝ်ႈသြႃႇတေႃႇဢုတိလၼႆႉၼႃႇ မီးလွင်ႈလၢၵ်ႇလၢႆးၼိုင်ႈဢၼ်ၼေႃႈ။ ပေႃးဝႃႈမၼ်းၸဝ်ႈမႃးတုင်းသွမ်းၼႂ်းဝဵင်းပေႃးၼႆၸိုင်ၼႆ မၼ်းၸဝ်ႈဢူမ်ၼမ်ႉဝႆႉဢႃႈ။ မၼ်းၸဝ်ႈဢီႈသင် ဢူမ်ၼမ်ႉဝႆႉဝႃႈ။ ၵွပ်ႈပိူဝ်ႈသင်လႄႈ ဢူမ်ၼမ်ႉဝႆႉလႃႇၼႆ ၵူဝ်လႆႈလၢတ်ႈပိူင်ႈလၢတ်ႈၽိတ်း လၢတ်ႈၺႃးဢမ်ႇမီးၽွၼ်းလီၼႆဝႃႈ ယေႃးၵီႇႁဝ်းၶဝ်။ ႁေဝၢႆးမႃး ႁၼ်မၼ်းၸဝ်ႈဢူမ်ၼမ်ႉဝႆႉတႃႇသေ တၵႃႇၵေႃႈဢမ်ႇၸၢင်ႈတၢၼ်ႈတေႃႇမၼ်းၼေႃႈ။ ႁေလႆႈၸိုဝ်ႈဝႃႈ ၸဝ်ႈသြႃႇတေႃႇဢူမ်ၼမ်ႉၼႆ ယိင်ႈၵွင်ႈသြႃႇတေႃႇၼႆ။ ယေႃးၵီႇႁဝ်းၵေႃႈ လူဝ်ႇဢူမ်ၼမ်ႉဝႆႉယူႇၼေႃႈ။ ပေႃးတၢၼ်ႈၵမ်းၼမ်ၼႆ လူဝ်ႇဢူမ်ၼမ်ႉဝႆႉယူႇၼေႃႈ။ သွင်တၢၼ်ႈၵမ်းၼမ်ၼႃႇ ပေႃးၼမ်ၵေႃႈ ပေႃးၼမ်ၵေႃႈ မီးမွၵ်ႈလၢႆၶေႃႈ 1 ဝၼ်း ၼႃႇ။ ယူႇၵေႃႉလဵဝ်ပဵၼ်တြႃးၼႆႉၼႃႇ ၸဝ်ႈသြႃႇႁဝ်းသင်ႇသွၼ်ဝႆႉၼေႃႈ။ ယူႇၵေႃႉလဵဝ်ပဵၼ်တြႃး ယူႇၵေႃႉလဵဝ်ပဵၼ်ၼင်ႇ ယူႇသွင်ၵေႃႉပဵၼ်ၵႂၢမ်းၵႃးၼႆႉၼႃႇ။ ယူႇသွင်ၵေႃႉပဵၼ်ၼင်ႇ ၵႂၢမ်းဢၼ်ဝႃႈ ပေႃးဝႃႈႁဝ်းလႆႈလၢတ်ႈၼႆႉ မၼ်းတေၵႃးၵႂႃႇတိၵ်းတိၵ်း မၼ်းတေၼမ်ၵႂႃႇတိၵ်းတိၵ်း လွင်ႈၼၼ်ႉ။ ယူႇသွင်ၵေႃႉပဵၼ်ၵႂၢမ်းၵႃး ယူႇသၢမ်ၵေႃႉ ဢမ်ႇမီးၵႃႈၵၼ်သေပျၵ်ႉသေပျႃးၼႆႉ ၸွင်ႇဝႃႈဢမ်ႇဝႃႈ။ ၸွင်ႇဝႃႈႁဝ်းတေလႆႈၽင်ႉတႄႉ ယေႃးၵီႇႁဝ်းၶဝ် ႁဝ်းတေလႆႈၽင်ႉၵႅၼ်ႇၼေႃႈ။ မိူဝ်ႈဝၼ်းၼၼ်ႉမီး မီးၼူၵ်ႉယၢင်းတူဝ်ၼိုင်ႈလႄႈ မီးတဝ်ႇတူဝ်ၼိုင်ႈဝႃႈ ၶဝ်ဢဵၼ်ၵေႃႉၵၼ်။ ၼူၵ်ႉယၢင်းၼႆႉ မႃးလၢတ်ႈၼႄတဝ်ႇဝႃႈ ဢၢႆႈတဝ်ႇ ၼႆဝႃႈ မႂ်းၼႆႉယူႇတီႈႁၢတ်ႇသၢႆးႁေ ဝၢၼ်ႈတႂ်ႈမိူင်းၼိူဝ်ၵေႃႈဢမ်ႇၽႅဝ် တီႈၼၼ်ႈတီႈၼႆႈၵေႃႈမႃးဢမ်ႇထိုင် ပိူဝ်ႈႁူႉသုတႃႉသင်ၵေႃႈမႃးဢမ်ႇမီး။ ၵဝ်ၼႆႉတေပဵၼ်ၼူၵ်ႉၼႆၵေႃႈ မိၼ်ၵႂႃႇႁွတ်ႈၽႅဝ် ၵူႈတီႈၵူႈတၢင်း ၵူႈတီႈၵူႈတိူင်း ၵူႈမိူင်းၵူႈဢိူင်ႇ။ ၼမ်ႉပၢင်ႇလၢႆႇၵေႃႈ ၵဝ်လႆႈႁၼ်၊ ၼမ်ႉသမုတ်ႉတရႃႇၵေႃႈ ၵဝ်လႆႈႁၼ်၊ ထိူၼ်ႇၽႃႉသၢမ်ႁဵင်ၵေႃႈ ၵဝ်လႆႈႁၼ်၊ ဝၢၼ်ႈမိူင်းတိူင်းၵႃး တီႈၵူၼ်းၶဝ်ယူႇၵေႃႈ ၵဝ်လႆႈႁၼ်ဢေႃႈ ၼႆ မႃးလၢတ်ႈၼႄမၼ်း။ ၵမ်းၼႆႉ တဝ်ႇၵေႃႈ ၵဝ်ၶႂ်ႈႁၼ်ဢေႃႈ ၼႆဝႃႈ။ ၵမ်းၼႆႉ ၼူၵ်ႉယၢင်းဝႃႈမၼ်း ပေႃးမႂ်းၶႂ်ႈႁၼ်တႄႉ ၵဝ်ၸွႆႈမႂ်းလႆႈယူႇ ၼႆဝႃႈ။ ၵူၺ်းၵႃႈ မႂ်းလၢတ်ႈၵႂၢမ်းဢမ်ႇလႆႈ ၼႆဝႃႈ။ ၶႃႈဢမ်ႇလၢတ်ႈ ၼႆဝႃႈ။ ပေႃးမႂ်းလၢတ်ႈတႄႉ မၼ်းဢမ်ႇလႆႈၵူၺ်း ၼႆဝႃႈ။ ပေႃးလၢတ်ႈပဵၼ်သင်လႃႇ၊ ပေႃးလၢတ်ႈၵေႃႈတၢႆဢေႃႈ ၼႆဝႃႈ။ ပေႃးလၢတ်ႈၵေႃႈပဵၼ်သင်၊ ပေႃးလၢတ်ႈၵႂၢမ်းပဵၼ်တၢႆဢေႃႈၼႃႇ။ ၼႅၼ်ႈထႅဝ်မၼ်းၼႃႇၼေႃႈ၊ ၼႅၼ်ႈၸေႃႇမၼ်းၼႃႇ။ ပေႃးလၢတ်ႈၵႂၢမ်းတႄႉ ၵေႃႈတေႁွင်ႉမႂ်းၵႂႃႇ ၵူၺ်းၵႃႈ မႂ်းယႃႇပေလၢတ်ႈၵႂၢမ်းလၢၼ်ႉလၢၼ်ႉၼႃႇ။ ပေႃးမိူဝ်းလၢတ်ႈၵႂၢမ်းၼႆႉ မၼ်းဢမ်ႇလႆႈၼႆဝႃႈ။ ၵေႃႈပၼ်ၵတိ ၵေႃႈဢမ်ႇလၢတ်ႈၼႆဝႃႈ။ ၵေႃႈမႄႈၼူၵ်ႉယၢင်းၼႆႉ ၵႂႃႇဢဝ်မႆႉမႃးလႅမ်ႈၼိုင်ႈ ဢဝ်တိၼ်မၼ်းသွင်ၶွၼ် မႃးၺၢပ်ႇတင်းသွင်ၽၢႆႇ ဢၢႆႈတဝ်ႈ မႂ်းမႃးၵၢပ်ႈတီႈၼႂ်းၵၢင်ၼႆႉလႄႈ ၵေႃႈတေမဵၼ်ၵႂႃႇ မႂ်းယႃႇပေမေႃး မႂ်းယႃႇပေလၢတ်ႈၵႂၢမ်းၼႆဝႃႈ။ ႁဵတ်းမၼ်းၵေႃႈ ၶႂ်ႈၵႂႃႇၶႂ်ႈႁၼ်ၼႃႇလႄႈၼေႃႈ။ ႁဵတ်းၼႆၵၢပ်ႈမႆႉ ၼူၵ်ႉယၢင်းသမ်ႉမႃး ဢဝ်တိၼ်မၼ်းၼႆႉ ႁုတ်ႉမႆႉတင်းသွင်ၽၢႆႇ ႁႂ်ႈမဵၼ်ၵႂႃႇၼိူဝ်ၽႃႉ ၵႂႃႇၼိူဝ်ထိူၼ်ႇ ၵႂႃႇၼိူဝ်ႁူၺ်ႈ ၵႂႃႇၼိူဝ်လွႆ ၵႂႃႇၼိူဝ်ၼမ်ႉ ၵႂႃႇၼိူဝ်ဝၢၼ်ႈ ၵႂႃႇၼိူဝ်ဝဵင်းၼႆႉ မဵၼ်ၵႂႃႇမဵၼ်ၶိုၼ်း မဵၼ်ၵႂႃႇမဵၼ်ၶိုၼ်း။ ၵမ်းၼၼ်ႉ ၶိုၼ်းမႃးတၢင်းၼမ်ႉပၢင်ႇလၢႆႇ မႃးထႅဝ်တီႈႁၢတ်ႇသၢႆး။ ၵမ်းၼႆႉ တီႈႁၢတ်ႇသၢႆးၼၼ်ႉ မီးပီႈၼွင်ႉတဝ်ႇၼမ်ၼႃႇဝႃႈ ပဵၼ်ၸိူဝ်ႉၶိူဝ်းမၼ်းဝႃႈၼႃႇ။ ၵမ်းၼႆႉ တီႈၼႂ်းတဝ်ႇၸိူဝ်းၼႆႉ ၼႂ်းၸႂ်ၵေႃႈဝူၼ်ႉဝႃႈ ၵဝ်ပႆႇၶႂ်ႈႁႂ်ႈၶဝ်ၸိူဝ်းၼႆႉႁၼ်ၵဝ်ၼႄႇ ၼႆဝႃႈ။ ၵဝ်မီးၼိူဝ်ၽႃႉၵၢင်ႁၢဝ် ၶဝ်ၸိူဝ်းၼႆႉမီးၼိူဝ်ႁၢတ်ႇသၢႆး ၵဝ်ပႆႇၶႂ်ႈႁႂ်ႈၶဝ်ႁၼ်ၵဝ်ၼႃႇ။ ၵမ်းမၼ်းတိုၵ်ႉဝူၼ်ႉၼႆ လီၵႂႃႇလီမႃး သမ်ႉမီးတဝ်ႇမႄႈဢွၼ်ႇ ဢၼ်မၼ်းၵျိူၵ်ႈမႃးၼႃႇ လူဝ်ႇႁႂ်ႈဢီးၼႆႉထၢင်ႇယႂ်ႇၵဝ်ႁေ လူဝ်ႇႁႂ်ႈမၼ်းၶိုၼ်းၵျိူၵ်ႈၵဝ်ၼႆ ၼႆဝႃႈ။ မၼ်းဝူၼ်ႉၼႂ်းၸႂ်မၼ်း။ ပေႃးဝႃႈၸႂ်ဝူၼ်ႉၼႆၵေႃႈ သူပ်းလၢတ်ႈပၢင်းၵူၺ်းလႃႈ ၼႆႉ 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 ၼႆ ပဵၼ်တူၵ်းတၢႆယဝ်ႉ။ ပေႃးလၢတ်ႈၵႂၢမ်းၼႆ မေႃတၢႆမၼ်းၼေႃႈ။ ပေႃးလၢတ်ႈၵႂၢမ်းပဵၼ်ၼင်ႇ ယေႃးၵီႇႁဝ်းၶဝ်ၵေႃႈ ပေႃးလၢတ်ႈၵႂၢမ်းမေႃတၢႆ။ ဢီႈသင်မေႃတၢႆလႃႇ ပေႃးၼႆၸိုင်ၼႆ တြႃးႁဝ်းတၢႆ။ ပေႃးလၢတ်ႈၵႂၢမ်းၼမ် ဢမ်ႇၸႂ်ႈဢႃႈ။ ပေႃးလၢတ်ႈၵႂၢမ်းၼမ်ၵေႃႈ ဢႃႇယုင်ႇၼမ်ၶဝ်ႈမႃးလူး။ ပေႃးဢႃႇယုင်ႇၼမ်ၶဝ်ႈမႃးၼႆ သတိသမႃႇထိႁဝ်းၵေႃႈ ယွမ်းၼႃႇ ယေႃးၵီႇႁဝ်းၵေႃႈ တွင်းၸႂ်။ ၵူၺ်းၵႃႈ သတ်ႉတဝႃႇတင်းသဵင်ႈၼႆႉဝႃႈ ယေႃးၵီႇႁဝ်းၵေႃႈ ယူႇၸွမ်းဢၵျၢင်ႉဝႃႈ။ ဢၵျၢင်ႉၼႆႉ ပႅတ်ႈယၢပ်ႇၼႃႇဝႃႈ။ ဢၵျၢင်ႉၼႆႉ ၸွင်ႇပႅတ်ႈယၢပ်ႇၼႃႇ။ ဢၵျၢင်ႉၼႆႉ ပႅတ်ႈယၢပ်ႇၼႃႇဝႃႈ။ ဢၵျၢင်ႉၼႆႉ ပႅတ်ႈယၢပ်ႇၼႃႇဝႃႈ။ ၸွင်ႇပဵၼ်ရႁၼ်းတႃႇၵႂႃႇၵေႃႈ ၵိလေႇသႃႇတေပႄႇပၢၵ်ႈမူတ်းဝႃႈ။ ဢၵျၢင်ႉဝႃႇသၼႃႇၼႆႉ တေဢမ်ႇပႄႇပၢၵ်ႈဝႃႈ ယေႃးၵီႇႁဝ်းၶဝ်။ ဢၼ်ၼႆႉၵေႃႈ မီးၶေႃႈၵႂၢမ်းၼႃႇ။ မိူဝ်ႈဝၼ်းၼၼ်ႉ မီးရႁၼ်းတႃႇၸွမ်မျၢတ်ႈပၢင်းဝႃႈ ၼၼ်ႉမၼ်းပဵၼ်ဢပူႇမႄႈ သိုပ်ႇလၢတ်ႈၼႄၵၼ်ၼႃႇ။ ၼႂ်းလိၵ်ႈၼႂ်းလၢႆးၼႆႉ မီးတႄႉႁႃႉ ဢမ်ႇမီးတႄႉႁႃႉ ၸဝ်ႈၵေႃႈ ဢမ်ႇလႆႈႁူႉ တႅတ်ႈတႅတ်ႈလႅင်းလႅင်း။ ၵူၺ်းၵႃႈ ႁဝ်းဢဝ်ႁဵတ်းတွၼ်ႈသွၼ် မႃးၶႆႈၼႄ ယေႃးၵီႇႁဝ်းၶဝ်။ ရႁၼ်းတႃႇၸွမ်မျၢတ်ႈ ဢၼ်ဝႃႈၼႆႉၼႆႉ ၵိလေႇသႃႇၼႆႉ ၵၢင်းသၢင်ႇမူတ်းဢေႃႈ။ သင်ႇယေႃးၸိၼ်ႇၼႆႉ ၵၢင်းသၢင်ႇမူတ်းဢေႃႈ။ ဢုပႃႇတၢၼ်ႇၼႆႉ ၵၢင်းသၢင်ႇမူတ်းဢေႃႈ။ မၼ်းဢမ်ႇမီးသင်ဢေႃႈ။ ၵူၺ်းၵႃႈ ဢၵျၢင်ႉဝႃႇသၼႃႇ ဢၼ်လႆႈပႃးမႃး ၼႂ်းသမ်ႇသရႃႇတႄႉ သမ်ႉဢမ်ႇႁၢႆဝႃႈၼႃႇ၊ သမ်ႉဢမ်ႇႁၢႆဝႃႈ။ ၵမ်းၼႆႉ မိူဝ်ႈဝၼ်းၼၼ်ႉ မီးသထေးၵေႃႉၼိုင်ႈဝႃႈ မႃးပၢင်း ရႁၼ်းတႃႇၸွမ်မျၢတ်ႈပၢင်း။ ယိၼ်းဝႃႈ ၸဝ်ႈႁဝ်းၼႆႉ ယဝ်ႉတြႃးမူတ်းယဝ်ႉ၊ တြႃးၼႆႉ ယဝ်ႉတဵမ်ထူၼ်ႈမူတ်းယဝ်ႉ။ ၶႃႈၶႂ်ႈပၢင်းမိူဝ်းလူႇသင်ႇၵၢၼ်းၶႃႈ၊ တေလူႇသင်ႇၵၢၼ်းႁႃႈၸုမ်ႇၶႃႈ ၼႆဝႃႈ။ ပေႃးသင်ႇၵၢၼ်းႁႃႈၸုမ်ႇ မၼ်းၶႂ်ႈၼမ်ဝႆႉၼေႃႈ။ သင်ႇၵၢၼ်းတႄႉၵေႃႈ ၵႃႈၼႃႇလူး ယေႃးၵီႇၶဝ်။ ပေႃးဝႃႈပဵၼ်သင်ႇၵၢၼ်းသႃႇ ဢၼ်လီလီၼိုင်ႈ မၼ်းတေမီး 200,000 ပၢႆဢႃႈ တေႃႈလဵဝ်။ ဢၼ်ၸဝ်ႈသြႃႇလူင်ႁဝ်းၶဝ်ၼိုင်ႈၼႆႉၼႃႇ တေမီး 220,000 ၶႃႈဢေႃႈ ၼိုင်ႈၸုမ်ႇၼႆႉ။ ပေႃးႁႃႈၸုမ်ႇၵေႃႈ မီးၵႃႈႁိုဝ်ဢႃႈ၊ 1,000,000 ပၢႆဢႃႈၼေႃႈ။ ၵမ်းၼႆႉ ရႁၼ်းတႃႇၸဝ်ႈမႄႈၵေႃႈ လီဢိူဝ်ႈ၊ ပေႃးတေလူႇသင်ႇၵၢၼ်း လီဢိူဝ်ႈ ၵျႃႉ ၸဝ်ႈတေမိူဝ်းၸွမ်းဢိူဝ်ႈ ၼႆဝႃႈ။ ႁဵတ်းၼႆ တၵႃႇၵေႃႈ ပၢင်းၸဝ်ႈၵႂႃႇတၢင်းၼႃႈ၊ ရႁၼ်းတႃႇၸဝ်ႈမႄႈၵေႃႈ ၸွမ်းၵႂႃႇတၢင်းလင်။ ၵမ်းၼႆႉ ႁမ်ႉၵႂႃႇႁၼ် လွၵ်းဝူဝ်းလွၵ်းၵႂၢႆးဝႃႈ ပဵၼ်ဢွၵ်းလွၵ်းဝႆႉ၊ ၼမ်ႉၵေႃႈမီးၼႂ်း ဢုင်ၵေႃႈမီး ၼမ်ႉၵေႃႈမီး မၼ်းပဵၼ်ၶၢဝ်းၽူၼ်။ ၵမ်းၼႆႉ ၸဝ်ႈၼႆႉ လူဝ်ႇလႆႈယၢင်ႈၶၢမ်ႈလီလီ မၼ်းဢမ်ႇယၢင်ႈ မၼ်းဝႅၼ်ပွၵ်ႉ ဢၼ်ၼႆႉ ၵျွၵ်းၶၢမ်ႈဢဝ်။ ၵမ်းၼႆႉ တၵႃႇၼႆႉ ၼႂ်းၸႂ်ၼႆႉ သတ်ႉထႃႇၼႆႉ ယွမ်းၵႂႃႇၼႃႇၼေႃႈ။ ၸဝ်ႈၼႆႉ ၸဝ်ႈပႃႈယႂ်ႇပႃႈလူင် တေၶၢမ်ႈလီလီၵေႃႈ ႁမ်ႉၸိုဝ်ႈ ႁမ်ႉဝႅၼ်ၵျွၵ်းဢဝ်ၼႆဝႃႈ။ ၵေႃႈဢမ်ႇလူႇတင်းႁႃႈၸုမ်ႇဢႃႈ ၵေႃႈတေလူႇသီႇၸုမ်ႇၵူၺ်းဢႃႈၼႆ။ သတ်ႉထႃႇယွမ်းၵႂႃႇၸုမ်ႇ။ ၵမ်းၼႆႉ ၸင်ႇၶိုၼ်းၵႂႃႇထႅင်ႈဝႃႈ ယေႃးၵီႇၶဝ် ၸင်ႇၶိုၼ်းၵႂႃႇၺႃးဢိူင်ႇၼမ်ႉထႅင်ႈဝႃႈ။ ၸင်ႇၶိုၼ်းၵႂႃႇၺႃးဢိူင်ႇၼမ်ႉထႅင်ႈ။ တၵႃႇၵေႃႈဝႃႈ ၸဝ်ႈတေဝႅၼ်ၵျွၵ်းၶၢမ်ႈမႃး ၸဝ်ႈတေၶၢမ်ႈလီလီၵေႃႈ တေပႂ်ႉတူၺ်းၵွၼ်ႇၼႆ။ ၵမ်းၼႆႉ ပိူၼ်ႈၵႂႃႇထိုင်တီႈဢိူင်ႇၼၼ်ႉ မႄႈၸဝ်ႈသမ်ႉၶိုၼ်းဝႅၼ်ၵျွၵ်းၶၢမ်ႈထႅင်ႈဝႃႈ ပလွၵ်ႉၼၼ်ႉၼႆ။ ၸဝ်ႈပႃႈၼႆႉၵေႃႈ ၵၼ်ၵီႇၺူၺ်ႇပၢင်းမႃး သမ်ႉဝႅၼ်ပုၵ်ႉဝႅၼ်ပၵ်ႉ မိူၼ်လိင်းဝႆႉဝႃႈလႃႇဝႃႈၼႆ။ ဢမ်ႇလူႇသီႇၸုမ်ႇၵေႃႈ တေလူႇသၢမ်ၸုမ်ႇၵူၺ်းၼႆဝႃႈ။ ၼေႃႈ ယွမ်းၵႂႃႇသွင်ၸုမ်ႇဢႃႈၼေႃႈ၊ ယွမ်းၵႂႃႇသွင်ၸုမ်ႇဢႃႈ။ ယဝ်ႉသမ်ႉၶိုၼ်းၵႂႃႇထႅင်ႈ သမ်ႉၶိုၼ်းၵႂႃႇၺႃးတီႈဢိူၵ်ႇဝူဝ်းဝႃႈ ယေႃးၵီႇၶဝ် ဢိူၵ်ႇဝူဝ်းဢိူၵ်ႇၵႂၢႆး တီႈၵႂၢႆးဢိူၵ်ႇ တီႈဝူဝ်းဢိူၵ်ႇဝႆႉ။ လူလႆႈဝႄႈၵႂႃႇလီလီ ၸဝ်ႈသမ်ႉဝႄႈဝႃႈ ၸဝ်ႈသမ်ႉ ၼိုင်ႈ သွင် သၢမ် ၼႆ ဝႅၼ်ၵျွၵ်းၵႂႃႇ ၵႆၵႆဢႃႈ။ ၸဝ်ႈပႃႈၼႆႉ ၵေႃႈလႆႈလူႇၸုမ်ႇၵူၺ်း ၵမ်းၼႆႉတႄႉၼႆဝႃႈ ၵိုတ်းၸုမ်ႇလဵဝ်ၵူၺ်းၼေႃႈ။ သထႃးမၼ်းလႆႈယွမ်းႁႅင်းၼႃႇ ပိူၼ်ႈလီဢဝ် ႁႅင်းလႆႈႁဵတ်းၼႆဝႃႈၼႃႇ။ ၸဝ်ႈယႃႇၼႆႉ ယၢမ်ႈပဵၼ်လိင်းမႃး 500 ၸၢတ်ႈဝႃႈ။ ယၢမ်ႈပဵၼ်ၼင်ႇ ယၢမ်ႈပဵၼ်လိင်းမႃး 500 ၸၢတ်ႈလႄႈ မႃးပဵၼ်ၵူၼ်းၼႆၵေႃႈ ဢၵျၢင်ႉလိင်းဢမ်ႇႁၢႆၼၼ်ႉၼႃႇ ယေႃးၵီႇႁဝ်းၶဝ်။ ဢေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ၼႂ်းၸႂ်သထေးၼႆႉ ၵေႃႈၵၼ်ႉၵီႇၺူၺ်ႇ ၵေႃႈၵၼ်ႉပင်းမႃး သမ်ႉဝႅၼ်ႇပုၵ်ႉဝႅၼ်ႇပၵ်ႉ မိူၼ်လုၵ်ႈဢွၼ်ႇလူႇလူႇ မိူၼ်လိင်းလူႇလူႇ ၵေႃႈဢမ်ႇၶႂ်ႈလူႇ ၵေႃႈလႆႈလူႇၸုမ်ႇၵူၺ်းဢႃႈၼႆ။ မၼ်းဝႃႈၼႂ်းၸႂ်ၵူၺ်းၵွၼ်ႇၼႃႇ မၼ်းလၢတ်ႈဢွၵ်ႇသူပ်းမၼ်း ႁဵတ်းၼႆ ၵႂႃႇၵႂႃႇၵမ်းၼႆႉ သမ်ႉၶိုၼ်းၵႂႃႇၺႃး လွၵ်းဢုင်ထႅင်ႈလွၵ်းဝႃႈ။ ၵမ်းၼႆႉ ၼႂ်းၸႂ်သထေးၵေႃႈဝူၼ်ႉဝႆႉဢႃႈ ပေႃးဝႃႈမၼ်းဝႅၼ်ႇထႅင်ႈၼႆၵေႃႈ တိုၼ်းလူႇသေၸုမ်ႇမႃးယဝ်ႉၼႆဝႃႈ။ ၵမ်းၼႆႉ ၽိူဝ်ႇထိုင်တီႈလွၵ်းဢုင်ၼၼ်ႉၼႆ ၸဝ်ႈၼႆႉ မၼ်းဝႅၼ်ႇၵေႃႈၼႆ ၶၢမ်ႈၵႂႃႇလီလီၵူၺ်းၵမ်းၼႆႉ။ ၵမ်းၼႆႉ တၵႃႇၼႆႉဝႃႈ ၸဝ်ႈႁႅမ်ဝႅၼ်ႇၶၢမ်ႈထိုင်မိူဝ်ႈၵႆႈထႅင်ႈလႃႇ။ ၸဝ်ႈဝႃႈ ၵူသင်ႇၵၢၼ်းၵိုတ်းသေၸုမ်ႇမိူဝ်ႈ။ ႁဵတ်းၼႆ တၵႃႇၼႆႉ ဢဝ်တူၵ်းၸႂ်ဝႃႈ ယေႃးၵီႇႁဝ်းၶဝ် ႁႃႉ ၸဝ်ႈၼႆႉႁူႉၸႂ်ၵဝ်ၼႆၼေႃႈ တူၵ်းၸႂ်ၵဝ် ၵူသင်ႇၵၢၼ်းၵိုတ်းသေၸုမ်ႇမိူဝ်ႈ ၸင်ႇဝႃႈဢမ်ႇဝႅၼ်ႇၼႆဝႃႈ။ ၸဝ်ႈၼႆႉႁဵတ်းႁိုဝ်ႁူႉၸႂ်ၵဝ်ၼႆၼႆ။ ဢေႃႈ မၼ်းၼင်ႇၶိုၼ်းဝႃႈ ဢေႃႈ ၸဝ်ႈၼႆႉတေႁူႉၸႂ်ၵဝ်ၼႆၼႆ။ ၶႃႈၵေႃႈယၢမ်ႈယိၼ်းယူႇ ၽြႃးပဵၼ်ၸဝ်ႈဝႃႈ ရႁၼ်းတႃႇဢၼ်ဝႃႈ ၵိလေႇသႃႇၵူၺ်းၵၢင်ႉ ၵိလေႇသႃႇၵူၺ်းပႄႇပၢၵ်ႈလႆႈ ဢၵျၢင်ႉဝႃႇသၼႃႇၼႆႉ ဢမ်ႇပႄႇပၢၵ်ႈလႆႈၵူၺ်းၼႆ။ ဢေႃႈ ၶႃႈတေၶိုၼ်းလူႇတၢင်းႁႃၸုမ်ႇၶိုၼ်းၶႃႈလႄႈၼႆဝႃႈ။ မၼ်းမီးၸိူင်ႉၼႆ ယေႃးၵီႇႁဝ်းၶဝ် သင်ဝႃႈၵူၼ်းႁဝ်းၼႆႉ ပႅတ်ႈဢၵျၢင်ႉယၢပ်ႇဝႆႉဢႃႈ သင်ပႅတ်ႈယၢပ်ႇၼႃႇ ၵူၼ်းမၵ်ႉပူႉၼႃႇ ၸႂ်ႉၶဝ်ပႅတ်ႈပူႉဢႃႈ ငၢႆႈငၢႆႈၵေႃႈ ယေႃးၵီႇႁဝ်းၶဝ် ဢမ်ႇပႅတ်ႈလႆႈငၢႆႈငၢႆႈၼႃႇ။ ၵူၼ်းမၵ်ႉပူႉ ႁႂ်ႈပႅတ်ႈပူႉ ၵူၼ်းမၵ်ႉလဝ်ႈ ႁႂ်ႈပႅတ်ႈလဝ်ႈၼႃႇ ၵူၼ်းမၵ်ႉလူတ်ႇလႅၼ်း ႁႂ်ႈပႅတ်ႈလႅၼ်းယႃႈ ၵူၼ်းမၵ်ႉယႃႈ ႁႂ်ႈပႅတ်ႈယႃႈ ငၢႆႈငၢႆႈ ယေႃးၵီႇႁဝ်းၶဝ် ပၢၵ်ႇၵေႃႉၼိုင်ႈၵေႃႈ ဢမ်ႇၶႂ်ႈမီးဢႃႈ တွင်းၸႂ်ဢေႃႈ။ ပေႃးဝႃႈပႅတ်ႈလႆႈၼႆ ပဵၼ်ၵူၼ်းၶႅၼ်ႇတႄႉတႄႉ ပေႃးဝႃႈပႅတ်ႈလႆႈၼႆ ပဵၼ်ၵူၼ်းၶႅၼ်ႇတႄႉတႄႉ။ ၵွပ်ႈပိူဝ်ႈႁင်လႃႇ ၵွပ်ႈပိူဝ်ႈမၼ်းမီးယိၼ်းလူး မီးဢီႈသင် မၼ်းမီးယိၼ်းၼႃႇ။ ၸဝ်ႈၶဝ်တႄႉ ဢမ်ႇပေႃးမီးယိၼ်းၼၼ်ႉ မီးယိၼ်းၶဝ်ႈယိၼ်းၽၵ်းလႄႈ ယိၼ်းတၢင်ႇမဵဝ်းတႄႉ ဢမ်ႇမီး။ ပေႃးလႆႈၵိၼ်ၶဝ်ႈၵိၼ်ၽၵ်းၵေႃႈ ဢူဝ်ႇၶေႇမူတ်းယဝ်ႉ။ ၵေႃႈဢမ်ႇပေႃးလူဝ်ႇၽၵ်းလီၽၵ်းဝၢၼ်ႁင် ပေႃးမီးၼိူဝ်ႉၸီႇဢွၼ်ႇႁေ ပႃၸဵၼ်ၵေႃႈလႆႈဢႃႈၼႃႇ။ ဢမ်ႇပေႃးလူဝ်ႇၽၵ်းဝၢၼ်သင်။ ၸင်ႇဝႃႈ ၵူၼ်းႁဝ်းၼႆႉ ဢၵျၢင်ႉပႅတ်ႈလႆႈငၢႆႈငၢႆႈ ယေႃးၵီႇႁဝ်းၶဝ် ၸွင်ႇပႅတ်ႈလႆႈငၢႆႈငၢႆႈၼေႃႈ။ ဢၼ်ၼႆႉၵေႃႈ တဝ်ႇတူဝ်ၼိုင်ႈလႄႈ မႅင်းၵူၼ်ႈငေႃးတူဝ်ၼိုင်ႈ ဢဵၼ်ၵေႃႉၵၼ်ဝႃႈ။ မႅင်းၵူၼ်ႈငေႃးၼႆႉ မၼ်းမေႃလုၺ်းၼမ်ႉ၊ ၵမ်းၼႆႉ တဝ်ႇၼႆႉ မၼ်းမေႃလုၺ်းၼမ်ႉဢေႃႈ။ တဝ်ႇဝၢင်းမၼ်း မႃးတူၺ်းလူး ၼမ်ႉႁွင်ႈၼမ်ႉ မႄႈႁွင်ႈၼမ်ႉလူင်ၼႆႉ ႁၢင်ႈလီၵျႃႉ သႂ်သဵင်ႁဵင်။ ပေႃးဝႃႈႁဝ်းလုၺ်းၵႂႃႇၼႂ်းၼမ်ႉၼႆ ပႃႁၢင်ႈလီလီၵေႃႈ ႁဝ်းလႆႈႁၼ်၊ တဝ်ႇၵူႈမဵဝ်းမဵဝ်းၵေႃႈ ႁဝ်းလႆႈႁၼ်၊ တူဝ်တတ်းသတ်းမႅင်း ဢၼ်မီးၼႂ်းၼမ်ႉၵေႃႈ ႁဝ်းလႆႈႁၼ်ဢေႃႈ။ မႂ်းတေမႃးဢမ်ႇလႆႈႁၼ်လေႃႇ မႂ်းဢမ်ႇမေႃလုၺ်းၼမ်ႉလူး ၼႆဝႃႈ။ ပေႃးၼႆၵေႃႈ ႁႃးပဵၼ်တႄႉၵေႃႈ ၵၼ်မႂ်းသူင်ႇပၼ်ၵဝ်လေႃႇ၊ ၵဝ်တေၶီႇၼိူဝ်ၵွင်းလင်မႂ်း ၼႆဝႃႈ။ ၵဝ်တေၶီႇၼိူဝ်ၵွင်းလင်မႂ်း မႂ်းဢဝ်ၵဝ်ၵႂႃႇလႄႈ ၼႆဝႃႈ။ မႅင်းၵူၼ်ႈငေႃးဝၢင်းမၼ်း ၵမ်းၼႆႉ တဝ်ႇဝၢင်းမၼ်း ၵဝ်တၢင်ႇမႂ်းၵႂႃႇတီႈလႂ်ယူႇ၊ ၵဝ်ၵူဝ်မႂ်းၸီးႁူဝ်ၵဝ် ၼႆဝႃႈ။ ၵဝ်ဢမ်ႇၸီး ၵဝ်ဢမ်ႇၸီး ၵဝ်ပၼ်ၵတိယူႇ ၼႆဝႃႈၼႃႇ။ မႂ်းပႆႇၸီးၼႃႇ၊ ပေႃးမႂ်းၸီး တေႁႃးတၢႆတင်းသွင်ၵေႃႉယဝ်ႉ ၼႆဝႃႈ။ ဢၼ်ၼႆႉ ပေႃးၼႆၵေႃႈ ၵႂႃႇလႄႈၼႆ။ မႅင်းၵူၼ်ႈငေႃးၵေႃႈ ၶီႇၼိူဝ်ၵွၵ်းႁူဝ်တဝ်ႇဢႃႈ။ တဝ်ႇၼႆႉၵေႃႈ လုၺ်းၼမ်ႉၵႂႃႇ၊ ၵမ်းလုၺ်းၵႂႃႇ လုၺ်းမႃး လုၺ်းၵႂႃႇ လုၺ်းမႃး သမ်ႉပေႃးၸမ်တေၽႅဝ်ၽင်ႇၽၢႆႇပုၼ်ႉၼေႃႈ။ ၵမ်းၼႆႉ မႅင်းၵူၼ်ႈငေႃးၼႆႉ မၼ်းၸီးပိူၼ်ႈၼႆႉ မၼ်းတႅင်းပိူၼ်ႈၼႆႉ မၼ်းယူႇလႆႈလႄႈ မၼ်းမီးဢၵျၢင်ႉဝႆႉၼႆၼေႃႈ။ ၵမ်းၼႆႉ မၼ်းဝူၼ်ႉဝႃႈ တႅင်းၵမ်းတႄႉ မၼ်းပဵၼ်သင်ၵေႃႈယဝ်ႉၼႆ။ ၼေႃႈ တႅင်းၵမ်းတႄႉ မၼ်းပဵၼ်သင်ၵေႃႈယဝ်ႉၼႆ ပၵ်းသႂ်ႇၼႃႇ။ မၼ်းမီးၵွင်ႈလူး ယေႃးၵီႇႁဝ်းၶဝ် မႅင်းၵူၼ်ႈငေႃးၼႆႉ မီးၵွင်ႈဢႃႈ ၼႃႇ။ ငူးတၼ်းတၼ်း တေဢမ်ႇပေႉမၼ်းၼႃႇ ပေႃးၶဝ်ၸီးၵၼ်ၼႆႉၼႃႇ ငူးၵေႃႈသၵ်းမၼ်း မၼ်းၵေႃႈသၵ်းငူးၼႆ ငူးတၢႆပႅတ်ႈဢေႃႈ ယေႃးၵီႇႁဝ်းၶဝ်။ ၵွင်ႈမၼ်းယႂ်ႇၼႃႇၼႆၼႃႇ။ ပေႃးဝႃႈမၼ်းသၵ်းသႂ်ႇ ပေႃးဝႃႈမၼ်းပၵ်းသႂ်ႇတဝ်ႇၼႆၵေႃႈ ၵွင်ႈမၼ်းၶဝ်ႈၵႂႃႇၼႂ်းတူဝ်တဝ်ႇ တဝ်ႇၵေႃႈဢမ်ႇလူၺ်းၼမ်ႉလႆႈဢေႃႈၼႃႇ။ ဢမ်ႇလူၺ်းၼမ်ႉလႆႈၼႆၵေႃႈ ၸူမ်ၼမ်ႉၵႂႃႇ မၼ်းၵေႃႈၸူမ်ၼမ်ႉ တၢႆပႅတ်ႈတင်းသွင်ၵေႃႉ။ ၸင်ႇဝႃႈ ဢၵျၢင်ႉမၢင်မဵဝ်းၼႆႉၼႆ ပေႃးဝႃႈမၼ်းလီၼႆ ႁဝ်းလူဝ်ႇၽိုၵ်းႁေ ပၢၵ်ႇပႅတ်ႈ ႁဝ်းၶႂ်ႈဝႃႈၼႆၵေႃႈ ဢိင်ၵေႃႈ ၸင်ႇဝႃႈ ဢၼ်လီၾၢင်ႉၼႆႉ ပဵၼ်သူပ်းၼႆ၊ ဢၼ်လီၾၢင်ႉၼႆႉ ပဵၼ်ၼင်ႇ ဢၼ်လီၾၢင်ႉၼႆႉ ပဵၼ်သူပ်း။ ယေႃးၵီႇႁဝ်းၶဝ် ပၢင်တြႃးယဝ်ႉ မိူဝ်းၼႆႉၵေႃႈ ႁဝ်းပဵၼ်ၵူၼ်း ႁဝ်းတေလႆႈလၢတ်ႈတေႃႇၵၼ် ဢမ်ႇလႆႈလၢတ်ႈဢႃႈ ၼေႃႈ။ ၽူဝ်မေးၵၼ်ၵေႃႈ တေလႆႈလၢတ်ႈတေႃႇၵၼ်၊ လုၵ်ႈလၢင်းႁဝ်းၵေႃႈ တေလႆႈလၢတ်ႈတေႃႇၵၼ်၊ ပီႈၼွင်ႉၵၼ်ၵေႃႈ တေလႆႈလၢတ်ႈတေႃႇၵၼ်၊ ပိူၼ်ႈၵေႃႈ တေလႆႈလၢတ်ႈတေႃႇၵၼ်၊ ၸိူဝ်းယိပ်းၵွင်ႈယိပ်းၵၢင်ႇၶဝ်ၵေႃႈ ႁဝ်းတေလႆႈလၢတ်ႈတေႃႇ၊ ၸဝ်ႈၶဝ်ၵေႃႈ ႁဝ်းတေလႆႈလၢတ်ႈတေႃႇ။ ပေႃးဝႃႈႁဝ်းပဵၼ်ၵူၼ်းမႃး ဢမ်ႇလၢတ်ႈတေႃႇပိူၼ်ႈၼႆ ဢမ်ႇလႆႈလူး၊ လိူဝ်သေၵူၼ်းဢႃႈ ဢမ်ႇၸႂ်ႈဢႃႈ ၼေႃႈ။ ႁဝ်းတေလႆႈလၢတ်ႈတေႃႇၵၼ်၊ လၢတ်ႈလီၵေႃႈပဵၼ်ၵႂၢမ်း၊ လၢတ်ႈၸႃႉၵေႃႈပဵၼ်ၵႂၢမ်း။ တႃႇႁဝ်းလၢတ်ႈၵႂၢမ်းလီ မၼ်းပဵၼ်ၵႂၢမ်းလီ ဢမ်ႇၸႂ်ႈဢႃႈ ၼေႃႈ။ လၢတ်ႈၵႂၢမ်းလီ ၽီႁၵ်ႉၵူၼ်းၸူမ်း ၼႆဝႃႈ။ ဝႃႈၵေႃႈ ဢေႃႈ လၢတ်ႈၵႂၢမ်းလီ ၽီႁၵ်ႉၵူၼ်းၸူမ်းဝႃႈ ယေႃးၵီႇႁဝ်းၶဝ်။ ၵွပ်ႈပိူဝ်ႈၼႆ လၢတ်ႈလီၵေႃႈပဵၼ်ၵႂၢမ်း၊ လၢတ်ႈၸႃႉၵေႃႈပဵၼ်ၵႂၢမ်း။ ပေႃးဝႃႈႁဝ်းၽိုၵ်းႁေလၢတ်ႈၵႂၢမ်းလီၼႆၼႆႉ ပဵၼ်တြႃးၼၼ်ႉ ယေႃးၵီႇၶဝ် ပဵၼ်ၼႆ။ ပေႃးဝႃႈၼႂ်းၵုင်ႇတေႃႇၽြႃးပဵၼ်ၸဝ်ႈၼႆႉၼႃႇ သုၵတေႃး ဢၼ်ဝႃႈ မၼ်းပဵၼ်ၵုင်ႇလၢတ်ႈၵႂၢမ်းလီ။ ၽြႃးပဵၼ်ၸဝ်ႈၼႆႉ ၵႂၢမ်းႁၢႆႉၼႆႉ ဢမ်ႇလၢတ်ႈသေပွၵ်ႈဝႃႈ၊ ၵႂၢမ်းႁၢႆႉၼႆႉ ဢမ်ႇလၢတ်ႈသေပွၵ်ႈ ၼေႃႈ။ ၸဝ်ႈတႆးႁဝ်းၵေႃႈ ၶႅၼ်းဝႃႈ ၸဝ်ႈတႆးၵေႃႈ ပေႃးလၢတ်ႈၵႂၢမ်းၸႃႉၼႆႉၼႃႇ ပေႃးဝႃႈမိူင်းမၢၼ်ႈ ၸဝ်ႈၶဝ်ၵႂႃႇသွၼ်လိၵ်ႈၼႃႇၼႃႇ၊ ၸဝ်ႈၶဝ်ၵႂႃႇသွၼ်လိၵ်ႈၼႆႉ ၸဝ်ႈသြႃႇမၢၼ်ႈၶဝ်ၼႆႉ ၶဝ်ဝႃႇသၼႃႇဢေႃႈ လၢတ်ႈၵႂၢမ်းႁၢႆႉၼႆႉၼႃႇ၊ လၢတ်ႈၵႂၢမ်းၸပ်းတူ လၢတ်ႈၵႂၢမ်းတႃႇသိၼ်တႃႇသိၼ်ၼႆႉ ၶဝ်ၸဝ်ႈဝႃႇသၼႃႇဢေႃႈ။ ပေႃးၶဝ်ၸႂ်လမ်မႃးၼႆႉ ၶဝ်ၵႆႉလၢတ်ႈဢႃႈ မီးလေႃးၼႆႉ ၶဝ်ဢမ်ႇဝႃႈၸိူင်ႉၼၼ်ၼေႃႈ မိူၼ်ၸဝ်ႈမၢၼ်ႈၵၼ်ၼႃႇ မီးလေႃးသႅၼ်းပူၵ်ႉၼႆႉ ၶဝ်ဢမ်ႇဝႃႈၶဝ်ၸိူင်ႉၼႆ ၶဝ်ၵႆႉၺႃးၼႃႇ။ ၸဝ်ႈၶဝ်တႄႉ ဢမ်ႇလႃႇ ၶဝ်တႄႉဢမ်ႇလႃႇသေပွၵ်ႈ။ ၸဝ်ႈၶဝ်ၼႆႉ ပေႃးဝႃႈလႆႈၵႂႃႇသွၼ်လိၵ်ႈမိူင်းမၢၼ်ႈၼႆ တိုၼ်းလႆႈၺႃး ဢမ်ႇယုမ်ႇထၢမ်တူၺ်း။ ပေႃးယၢမ်ႈပဵၼ်သတိတႃႇမႃးၼႃႇ မၼ်းလွတ်ႈၵႂႃႇ ယေႃးၵီႇၶဝ် ဢၼ်ၼႆႉလွတ်ႈ။ ၶဝ်ၸဝ်ႈထိင်းသူပ်းၵႂၢမ်း ၵမ်ႈၼမ်ၼမ် ၸဝ်ႈမၢၼ်ႈၶဝ်ၼႆႉ ပဵၼ်ၸိူင်ႉၼၼ်ၼႃႇ။ တၵႃႇၵေႃႈ ၶဝ်လၢတ်ႈဢႃႈ ၼေႃႈ လုၵ်ႉမႃးတႃႇၵႂႃႇ ၸင်ႇဝႃႈ ၵႂၢမ်းၼႆႉ မီးတီႈႁဝ်းၽိုၵ်းဢဝ် ယေႃးၵီႇႁဝ်းၶဝ်။ ပေႃးႁဝ်းၽိုၵ်းလၢတ်ႈလီၼႆၵေႃႈ မၼ်းၵေႃႈၸၢင်ႈလၢတ်ႈလီၵႂႃႇတိၵ်းတိၵ်းဢႃႈ။ ပေႃးဝႃႈႁဝ်းယၢမ်ႈလၢတ်ႈဢမ်ႇလီၼႆၵေႃႈ မၼ်းဢမ်ႇယၢမ်ႈဢေႈ လၢတ်ႈဢမ်ႇလီၵႂႃႇတိၵ်းတိၵ်းဢႃႈ ယေႃးၵီႇႁဝ်းၶဝ်။ တေလႆႈၾၢင်ႉလီလီၼေႃႈ။ ၵွပ်ႈပိူဝ်ႈၼႆ ဢၼ်လီၾၢင်ႉသေပိူၼ်ႈၼႆႉ ပဵၼ်သူပ်းဢႃႈ ပဵၼ်ၼင်ႇၵေႃႈ ပဵၼ်သူပ်း။ ဢၼ်လီမေးသေပိူၼ်ႈၼႆႉ ပဵၼ်ၸႂ်ဝႃႈ။ ဢၼ်လီမေးသေပိူၼ်ႈ ပဵၼ်သင်။ ၸႂ်ႁဝ်းၼႆႉၼႃႇ ယေႃးၵီႇၶဝ် မၼ်းလေႃးလႄးၼႃႇ။ မၢင်ပွၵ်ႈလီ မၢင်ပွၵ်ႈၸႃႉ မၢင်ပွၵ်ႈၶီ မၢင်ပွၵ်ႈသိူဝ်း မၢင်ပွၵ်ႈၵႆႉ မၢင်ပွၵ်ႈၶၢၼ်ႉ မၢင်ပွၵ်ႈ လႅတ်းလႅတ်းသႅဝ်းသႅဝ်း မၢင်ပွၵ်ႈငိုင်ႈငိုင်ႈငဝ်ငဝ် ၸႂ်ႁဝ်းၼႆႉ လွင်ႈၸႂ်ၼႃႇ။ မၢင်ပွၵ်ႈၵေႃႈ သင်ႁၢင်ႈၵႆႉၼင်ႈတြႃးၼႃႇ၊ မၢင်ပွၵ်ႈၵေႃႈ ဢဝ်လူၵ်ႈၶၢၼ်ႉၼင်ႈတြႃး ပေႇၸႂ်၊ မၢင်ပွၵ်ႈၵေႃႈ ၵႆႉလွတ်ႈၵႆႉႁေႃးၼႃႇ၊ မၢင်ပွၵ်ႈၵေႃႈ ၶၢၼ်ႉႁေႃးၶၢၼ်ႉလွတ်ႈ ပေႇၸႂ်။ ၸႂ်ႁဝ်းဢၼ်ဝႃႈၼႆႉ မၼ်းပဵၼ်ၵူႈမဵဝ်းမဵဝ်း ယေႃးၵီႇႁဝ်းၶဝ်။ မၢင်ပွၵ်ႈၵေႃႈ ၸႂ်ပွတ်းၼႃႇ ၼႃႇ၊ မၢင်ပွၵ်ႈၵေႃႈ ၸႂ်ပွတ်းၶေႃးလတ်းၼႃႇ၊ မၢင်ပွၵ်ႈၵေႃႈ ၸႂ်လမ်သႆႈၵမ်ႇၼႃႇ၊ မၢင်ပွၵ်ႈၵေႃႈ ၸႂ်လီၼႃႇ။ ပိူၼ်ႈမႃးတွႆႇႁူဝ် ဢၢပ်ႈလႄႈ ပေႃးသမ်ႉပေႃးတေဢမ်ႇဢၢပ်ႈၸႂ်လမ်ဢႃႈၼေႃႈ။ ၸႂ်ႁဝ်းၼႆႉၵေႃႈ မၼ်းမီးၵူႈမဵဝ်းမဵဝ်း ၸွင်ႇမီး။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈဝႃႈတႄႉ စိတ်တံ ရက္ခထ မေဓာဝီ ၼႆၼႃႇ။ ၵူၼ်းမီးတၢင်းႁူႉၶဝ်ၼႆႉ လုမ်းလႃးပႂ်ႉပႃးၸႂ်ၼႆ ႁဝ်းတေလႆႈမူၼ်ႉမေးၸႂ်ႁဝ်း။ ပေႃးဝႃႈႁဝ်းဢမ်ႇမူၼ်ႉမေး မၼ်းဢမ်ႇမီးၽႂ်မႃးမူၼ်ႉမေးပၼ်ႁဝ်းလူး။ ၽႂ်ဢမ်ႇမူၼ်ႉမေးပၼ်ႁဝ်းလႆႈ ၸွင်ႇလီလႄႈ ၼေႃႈ။ ၽႂ်ဢမ်ႇမူၼ်ႉမေးပၼ်ႁဝ်းလႆႈ ၸႂ်ႁဝ်းၼႆႉ။ ၵႂၢမ်းမၢၼ်ႈၶဝ်ဝႃႈႁိုဝ် ဢမေ ပလောက်တိတ်းတိတ်း သားအိပ်ချင်မှ အိပ်မယ် ၼႆဝႃႈ။ မေးၶႂ်ႈၶျွတ်ႈ ဢၼ်ၼႆႉၶျွတ်ႈဝႃႈ ပေႃးၵေႃႈၶႂ်ႈလပ်းၵေႃႈ ၸွင်ႇတေလပ်းဢိူဝ်ႈၼႆ ၸွင်ႇၸႂ်ႈၼႃႇ။ တႃလပ်းတႃမၼ်းႁိုဝ်လႃႇ ပေႃးမၼ်းလပ်း မၼ်းၸႂ်ႁႂ်ႈလူႉလူႉၼႆ။ ၸႂ်ႁဝ်းၵေႃႈ တွၼ်ႈၼၼ်ႉၼေႃႈ ယေႃးၵီႇႁဝ်းၶဝ် ပေႃးႁဝ်းမေး မၼ်းၸင်ႇတေလီ၊ ပေႃးႁဝ်းဢမ်ႇမေး မၼ်းဢမ်ႇလီ။ တၵႃႇၶဝ်ဝူၼ်ႉပွင်ႇဢႃႈၼေႃႈ၊ ၶဝ်ဝူၼ်ႉပွင်ႇ။ ပေႃးဝူၼ်ႉပွင်ႇၼႆ မၼ်းလီဢႃႈ ယေႃးၵီႇႁဝ်းၶဝ်။ ဢမေ ပလောက်တိတ်းတိတ်း သားအိပ်ချင်မှ အိပ်မယ် ၼႆၼႃႇ။ မေးၶႂ်ႈၶျေႃးဝၼ်းၼွၼ်း ဢၼ်ၼၼ်ႉၵေႃႈ ၶႂ်ႈယဝ်ႉ ဢိုၼ်းဢိုၼ်း ဢိုၼ်းၼႆ။ မိူဝ်ႈၸဝ်ႉၶဝ်ၵေႃႈ လဵၵ်ႉၼႃႇ ႁဝ်းလႆႈၼွၼ်းၼႂ်းဢူႇၼႃႇ၊ ၼွၼ်းၼႂ်းဢူႇ တႃႇလဵဝ်ၼႆႉ ယင်းလႆႈတဵမ်မဵဝ်းယူႇၼေႃႈ။ ဝၢၼ်ႈၼွၵ်ႈၼႆႉ ၼွၼ်းၼႂ်းဢူႇၼႃႇ၊ ၼွၼ်းၼႂ်းဢူႇ ဢဝ်သိုၵ်းၸၼ်ႁႂ်ႈၼႆ ၸၼ်ၵႂႃႇၸၼ်မႃး မီးၵႂၢမ်းဢိုၼ်းႁေ ဢိုၼ်းဢိုၼ်း ဢိုၼ်းဢိုၼ်း။ ၵူၼ်းတႃႇလဵဝ်ၼႆႉ ၺႃးၸိူင်ႉၼၼ်ၼေႃႈ၊ ၶဝ်ဢမ်ႇပေႃးၵၢမ်ႇလီဢႃႈ။ ယဝ်ႉၵေႃႈ မိူဝ်ႈၸဝ်ႉၶဝ်လဵၵ်ႉၼႆႉ လႆႈၵိၼ်ၼႆႉ လႆႈၵိၼ်ၶဝ်ႈယမ်ႉဢႃႈၼႃႇ၊ မၼ်းမီးၶဝ်ႈၽွင် မီးၶဝ်ႈယမ်ႉဢွၼ်ႇဢွၼ်ႇၼႆႉ သူပ်းယမ်ႉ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 ။ ပေႃးယမ်ႉဢွၼ်ႇဢႃႈ ၸင်ႇမိူၼ်ၶၢႆးသႂ်ႇၼႂ်းတွင်ႈၵူၺ်ႈ၊ ပေႃးၶၢႆးသႂ်ႇၼႂ်းတွင်ႈၵူၺ်ႈ မိူၼ်ၵႂႃႇဢွမ်ႇၽႆးဢႃႈ။ ပေႃးဢွမ်ႇၽႆးဢဝ်ၼႆ ဢဝ်လၢႆႉၼႆ ႁဝ်းၵိၼ်ၼႆ ယႂ်ႇမႃးၵေႃႈ ယဝ်ႉယဝ်ႉၵေႃႈ ၸဝ်ႈထၢင်ႇတႄႉ တၵႃႇၶဝ်တင်း ၸဝ်ႈၶဝ်တင်း ဢၼ်လႆႈၵိၼ်ၸိူင်ႉၼၼ်မႃးၵေႃႈ ၸဝ်ႈထၢင်ႇတႄႉ လွၼ်ႉတႄႉလူးတႄႉ မၼ်းမီးယူႇၼႃႇ ၸိူင်ႉၼၼ်ၼေႃႈ။ ပိူၼ်ႈလဵင်ႉၽွင်ၶဝ်ႈဢႃႈ ၽွင်ၼူမ်းဢႃႈၼႆ တၢင်းၵိၼ်လုၵ်ႈဢွၼ်ႇ မၼ်းၶိုတ်းၵၢပ်ႈၼႃႇ တႄႉလူး။ မိူဝ်ႈၼၼ်ႉၼႆႉ ပေႃးႁဝ်းလႆႈၵိၼ်ၶဝ်ႈယမ်ႉၼႂ်းသူပ်း ၶိုၼ်းၶၢႆးသႂ်ႇၼႂ်းတွင် ဢွမ်ႇၽႆးမႃးလဵင်ႉ ဢလူဝ်ႇ မၼ်းၸဵမ်းၼႃႇ ယေႃးၵီႇႁဝ်းၶဝ်။ ဢယသၢင်ႇႁဝ်း တေဢမ်ႇလိုမ်းမၼ်းၼႃႇၼေႃႈ တေႃႈလဵဝ် ဢၽိဝၢတ်ႇမႆႈသေ။ လႆႈၵိၼ်ယူႇၼေႃႈ။ ဢေႃႈ ပေႃးၼႆ တေမိူၼ်ၵၼ်ၼေႃႈ ပေႃးၼႆ။ ႁဝ်းၸိူဝ်းၼႆႉမိူၼ် ႁဝ်းၼႆႉ ၸိူဝ်းၼႆႉ မၼ်ႈၵိူၼ်ႈၼႃႇၼေႃႈ။ ပေႃးၶဝ်မီးတၢင်းၼႃႈၸိူဝ်းၼႆႉ ၸိူဝ်းဢႃႇယုလဵၵ်ႉႁဵဝ်ႇၸိူဝ်းၼႆႉတႄႉ ၶႃႈဢမ်ႇလႆႈၺႃးလူး ၸိူဝ်းၼႆႉၼေႃႈ။ သျႄးၼေႃႈ ပဵၼ်ၼႆ တၢင်းၵိၼ်သျႄးၼႆႉ ၸင်ႇဝႃႈ ဢၼ်လီမီးသေပိူၼ်ႈပဵၼ်ၸႂ်ဝႃႈ ဝႃႈၵေႃႈ ဢၼ်လီမီးသေပိူၼ်ႈၼႆႉပဵၼ်ၸႂ်ဝႃႈ ၸႂ်ဢၼ်ၼႆႉ ႁဝ်းမီးၵႃႈႁိုဝ်ၵေႃႈ ႁဝ်းလီၵႃႈၼၼ်ႉၼေႃႈ၊ မီးလႆႈၵႃႈႁိုဝ်ၵေႃႈ လီၵႃႈၼၼ်ႉၼေႃႈ။ ပေႃးဝႃႈဢမ်ႇမီး ပေႃးၼႆၸိုင် မၼ်းဢမ်ႇလႆႈ။ ပေႃးဝႃႈႁဝ်းဢမ်ႇမီးသေလႄႈ ႁဝ်းပွႆႇဝႆႉ ပေႃးၼႆၸိုင် ၼႂ်းၸႂ်ႁဝ်းၼႆႉ ပႃႇပသမ်ႇမိင်ႇ ရမတိ မၼေႃး ၼႆႉ မၼေႃးၸႂ်ၼႆႉ ပႃႇပသမ်ႇမိင်ႇ တီႈဢၼ်ဢမ်ႇလီၼၼ်ႉ ၼေႃႈ ရမတိ မၼ်းၼိတ်ႉသၢၵ်ႈ ၼိတ်ႉသၢၵ်ႈ ၵျိူၵ်ႈ ၼႆဝႃႈ ၵျိူၵ်ႈတီႈဢမ်ႇလီၵူၺ်းဝႃႈ ၸႂ်ၼႆႉ ယေႃးၵီႇႁဝ်းၶဝ် ၸႂ်ၵူၼ်းပုထုၸၼ်ႇႁဝ်းၼႆႉ မိူၼ်ႁၢင်ႈၼႆႉ မိူၼ်မႅင်းမူၼ်းဝႃႈ မိူၼ်ႁၢင်ႈ မႅင်းမူၼ်းၼႆႉ တေၵႂႃႇတွမ် တေၵႂႃႇတွမ်ၵွၼ်ႈငိုၼ်းၵွၼ်ႈၶမ်းဢႃႈ တေၵႂႃႇတွမ်ၵွၼ်ႈၶီႈဢႃႈ တွမ်ၵွၼ်ႈၶီႈၵူၺ်း မႅင်းမူၼ်းၼႆႉ ၸႂ်ၵူၼ်းပုထုၸၼ်ႇၼၼ်ႉၵေႃႈ တေၼင်ႇၼႆ ယေႃးၵီႇႁဝ်းၶဝ် ပေႃးဝႃႈဢၼ်လီၼႆႉ လူဝ်ႇပႃးၸႂ်ၼႃႇ ပေႃးဝႃႈဢၼ်လီၼႆႉ မၼ်းသူႇပႃးၸႂ် မိူၼ်ၸိူင်ႉၵူၼ်းၼုမ်ႇတေႃႈလဵဝ် ၼေႃႈ ၵူၼ်းၼုမ်ႇတေႃႈလဵဝ် မီးဝႆႉပၢင်ပျေႃႇ ပၢင်မူၼ်ႈ ပၢင်သိူဝ်းႁေ မီးဝႆႉပၢင်တြႃးႁေ ယေႃးၵီႇၵေႃႈ ႁွင်ႉမႃးပၢင်တြႃးလႄႈ ၶႃႈဢမ်ႇၽွမ်ႉမႃးလူး တေလႆႈၽွမ်ႉမႃး ၶႃႈဢမ်ႇၽွမ်ႉမႃး ပၢင်မူၼ်ႈသိူဝ်းၼႆႉ ယေႃးၵီႇႁဝ်းၶဝ် ဢမ်ႇလႆႈၸႂ်ႉၵႂႃႇ ၶဝ်လႆႈၵႂႃႇၶွင်ၶဝ် ဢမ်ႇၸႂ်ႈဢႃႈ ၶဝ်လႆႈသိုပ်ႇၽူင်းႁႃၵၼ်ႁေ ၶဝ်လႆႈၵႂႃႇၶွင်ၶဝ် ပေႃးၵိုၼ်း တီႈဢၼ်မူၼ်ႈ တီႈဢၼ်ပျေႃႇၼႆႉ ယေႃးၵီႇႁဝ်းၶဝ် တီႈၵျွင်းမုၼ်ၸဝ်ႈၵေႃႈ ဢမ်ႇမီးၵူၼ်းၼႃႇ တီႈၵေႇတီႇပီႇ တဵမ်ပိၵ်ႉ ပဵၼ်သထေးလၢႆလၢႆၵွၼ်ႇ ၼေႃႈ။ တီႈၵၢၼ်တီႈၵျွင်းၼႆႉ သထေးဢမ်ႇၶႂ်ႈမႃး ၸွင်ႇတေမႃး တီႈပျေႃႇတီႈမူၼ်ႈၼေႃႈ တီႈမိပ်ႇတီႈၼူတ်ႈ တီႈဢၼ်မီးယိင်းသၢဝ်ႁၢင်ႈလီၶဝ်ၼႆႉ ဢူဝ်း ၼမ်ၼႃႇ ၵႂႃႇတွမ်ၵၼ်ၼၼ်ႉတိၵ်းတိၵ်းဢႃႈ။ ၶဝ်ၵႂႃႇႁဵတ်းသင်လႃႇၼႆ ၸႂ်မႅင်းမူၼ်းၶဝ်ဢွၼ်ၵႂႃႇၼၼ်ႉၼၼ်ႉ ဢမ်ႇၸႂ်ႈဢႃႈ။ ၸႂ်မႅင်းမူၼ်းၶဝ်ဢွၼ်ၵႂႃႇ ပေႃးမႃးတီႈၵျွင်းၼႆႉ ပဵၼ်ၸႂ်မႅင်းၽိုင်ႈဢွၼ်မႃး။ ၸႂ်မႅင်းၽိုင်ႈၼႆႉ မၼ်းၵျိူၵ်ႈမွၵ်ႇႁွမ်ႁွမ်ဢႃႈၼႃႇ မၼ်းၵျိူၵ်ႈဢၢႆတူႇဢၢႆမဵၼ်။ ယေႃးၵီႇၶဝ်ၸိူဝ်းမႃးၶဝ်ႈပၢင်တြႃးၸိူဝ်းၼႆႉၵေႃႈ မၼ်းပွင်ႇဝႃႈ မီးၸႂ်မႅင်းၽိုင်ႈၼၼ်ႉၼႃႇ မီးၸႂ်မႅင်းၽိုင်ႈၼေႃႈ။ ၽိုင်ႈၼႆႉ မၼ်းၵျိူၵ်ႈမွၵ်ႇဢၼ်ႁၢင်ႈလီ မွၵ်ႇဢၼ်မီးဢၢႆႁွမ်။ ၵူၼ်းႁဝ်းၵေႃႈ ပေႃးဝႃႈႁဝ်းသူင်တြႃး ပေႃးဝႃႈႁဝ်းသူင်ၵုသူဝ်ႇ ပေႃးဝႃႈႁဝ်းသူင်တၢင်းလီၼႆႉ မိူၼ်တင်းႁဝ်းမီးၸႂ်ၽိုင်ႈဢႃႈ ယေႃးၵီႇႁဝ်းၶဝ်။ ၽိုင်ႈလႄႈမႅင်းမူၼ်းၼႆႉ ဢၼ်လႂ်ၵျႃႉ ၼေႃႈ။ ၽိုင်ႈၼႆႉ ၽွမ်ႉၵေႃႈ ၶဝ်ၽွမ်ႉၵၼ်ၼေႃႈ။ ပေႃးၽူႈၶဵၼ်မႃးၵေႃႈ ၶဝ်ဢွၼ်ၵၼ်တွပ်ႇတႅၼ်း တင်းမူတ်းတင်းသဵင်ႈဢႃႈ တေႃႇပိူၼ်ႈႁတ်းတိုဝ်ႉၶဝ်။ ၵွပ်ႈပိူဝ်ႈၼႆ ယေႃးၵီႇႁဝ်းၶဝ် ၵျိူၵ်ႈသူင်တၢင်းလီၼႆႉၼႆႉ ႁဝ်းမီးသိူဝ်ႈၽၼ်း ႁဝ်းမီးသိူဝ်ႈၽၼ်းၼမ်ႉၸႂ်ၽိုင်ႈဢၼ်ၼႆႉ ၵျႃႉတႄႉတႄႉ။ ၵွပ်ႈပိူဝ်ႈၼႆ ဢၼ်လီမီးသေပိူၼ်ႈၼႆႉ ပဵၼ်ၸႂ်ဝႃႈ ဢၼ်လီမီးသေပိူၼ်ႈၼႆႉ ပဵၼ်သင် ပဵၼ်ၸႂ်။ ဢၼ်လီလုမ်းလႃးသေပိူၼ်ႈၼႆႉ ပဵၼ်တူဝ်ဝႃႈ။ ဢၼ်လီလုမ်းလႃးသေပိူၼ်ႈ ပဵၼ်သင် ၼႃႇ။ တူဝ်ႁဝ်းၵေႃႈ ႁဝ်းလူဝ်ႇမေႃလုမ်းလႃး ယေႃးၵီႇႁဝ်းၵေႃႈ ပွႆႇဝႆႉဢမ်ႇလႆႈ။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈဝႃႈ မၼ်းပဵၼ်တူဝ်တူႇတူဝ်ၼဝ်ႈ ပဵၼ်သင် ၼေႃႈ ပဵၼ်တူဝ်တူႇတူဝ်ၼဝ်ႈ တူဝ်ၶၼ်ႇထႃႇ တူဝ်ၶိင်းႁဝ်းၼႆႉ ပေႃးလၢတ်ႈသိုဝ်ႈသိုဝ်ႈၼႆ ပေႃးဝႃႈ ဢဝ်ၵႂၢမ်းၽြႃးပဵၼ်ၸဝ်ႈႁဝ်း ဝႃႈႁင်းတီႈၼၢင်း မႃႇၵၼ်ႇတီႇပုင်ႇၼီႇမႃႉဢွၼ်ႇၼၼ်ႉၼႆ ၽြႃးပဵၼ်ၸဝ်ႈဝႃႈ တူဝ်ၶၼ်ႇထႃႇၵူၼ်းၼႆႉ ပဵၼ်တူဝ်ၶီႈဝႃႈ တူဝ်ယင် ၼႃႇ ပဵၼ်တူဝ်ၶီႈတင်းပိုၵ်းဝႃႈ ၼႃႇ တီႈဢၼ်လီႁၵ်ႉလီႁွမ် မၼ်းမီးသတိဝႃႈ ပဵၼ်ႁဝ်းထၢင်ႇၵႂႃႇ ၼႂ်းၸႂ်ႁဝ်းၼႆႉ ပဵၼ်တူဝ်ၶီႈတင်းမူတ်းဝႃႈၼႃႇ။ ဢၼ်ၼၼ်ႉ တွင်းမၼ်းၸႂ်ႈဢမ်ႇၸႂ်ႈၼႆ ႁဝ်းမႃးလႅပ်ႈႁဵၼ်းတူၺ်းၼႆ မိူၼ်ၸိူင်ႉၼင်ႇ ၼင်ႁူဝ်ၸွင်ႇမီးၶႆး၊ ၼင်ႁူဝ်ၼႆႉ ၸွင်ႇမီးၶႆး၊ ၶႆးၼႆႉ ပဵၼ်ၶီႈဝႆႉ ဢမ်ႇၸႂ်ႈ ၼေႃႈ။ မိူၼ်ၸိူင်ႉမႅၵ်ႇႁဝ်းၶဝ် လႆႈသၢႆႇၶူၼ်ႁူဝ် ၼေႃႈ လႆႈမေးၶူၼ်ႁူဝ် လႆႈႁဵတ်းလွင်ႈမူတ်းသႂ်ၶူၼ်ႁူဝ် ၸွင်ႇလႆႈႁဵတ်း ၵေႃႈလႆႈႁဵတ်းပၼ်တႃႇသေႇဢႃႈၼေႃႈ။ တီႈၼင်ႁူဝ်ၵေႃႈ ဢွၵ်ႇၶႆးဢွၵ်ႇၶီႈ၊ တီႈတႃၵေႃႈ ၸွင်ႇမီးၶီႈတႃ၊ တီႈႁူၵေႃႈ ၸွင်ႇမီးၶီႈႁူ၊ တီႈၶူႈၼင်ၵေႃႈ ၸွင်ႇမီးၶီႈမုၵ်ႈ၊ ၼႂ်းသူပ်းတီႈၶဵဝ်ႈႁဝ်း ၸွင်ႇမီးၶီႈၶဵဝ်ႈၶီႈလိၼ်ႉ၊ တီႈၼိူဝ်ႉတီႈၼင်ႁဝ်း ၸွင်ႇမီးၶႆး၊ တီႈၽၢႆႇဢွၼ်ႇၽၢႆႇလူင်ႁဝ်း ၸွင်ႇမီးတီႈဢၼ်လီဝေႇလီဝၢင်ႇ။ ပေႃးၼႆ တင်းတူဝ်တင်းၶိင်းႁဝ်းၼႆႉ တီႈဢၼ်ဢမ်ႇဢွၵ်ႇၶႆး တီႈဢၼ်ဢမ်ႇဢွၵ်ႇၶီႈ တေဢမ်ႇမီးသေတီႈၼႆ တွင်းၸႂ်။ ၵွပ်ႈပိူဝ်ႈၼႆ တူဝ်ႁဝ်းၼႆႉ မၼ်းပဵၼ်တူဝ်ဢီႈသင်ၼႆ ပဵၼ်တူဝ်ဢသုၽ ပဵၼ်တူဝ်ဢီႈသင် ၼႃႇ ပဵၼ်တူဝ်လီဝေႇလီဝၢင်ႇဢႃႈ ပဵၼ်တူဝ်လီဝေႇလီႁၢင်ႈဢႃႈ တွင်းၸႂ်ဢမ်ႇၸႂ်ႈ။ ပေႃးဝႃႈၸိူင်ႉၼႆ ယႃႇပေၽိတ်းၸႂ်ၼႃႇ။ ႁဝ်းဢဝ်တြႃးသေဝႃႈၵၼ် ႁဝ်းလႃႇၵၼ်ၼႆ မၼ်းဢမ်ႇၸႂ်ႈ၊ သီႉၵၼ်ၵေႃႈဢမ်ႇၸႂ်ႈ၊ ဢဝ်တြႃးဝႃႈၵႂႃႇ။ ပႃးၸဵမ်တူဝ်ၸဝ်ႈၶဝ်ဢႃႈ၊ တူဝ်ၸဝ်ႈၶဝ်ၵေႃႈပဵၼ်ၼၼ် တူဝ်တၵႃႇၶဝ်ၵေႃႈပဵၼ်ၼၼ်ၼေႃႈ။ ၵွပ်ႈပိူဝ်ႈၼႆ ဢၼ်လီလုမ်းလႃးသေပိူၼ်ႈၼႆႉ ပဵၼ်တူဝ်ဝႃႈ၊ ဢၼ်လီလုမ်းလႃးသေပိူၼ်ႈပဵၼ်သင်။ မိူၼ်ၸိူင်ႉၼင်ႇ ႁဝ်းၵႆႉလွႆးၶူဝ်းႁဝ်း၊ ႁဝ်းၵႆႉဢၢပ်ႇၼမ်ႉ သုၵ်ႈၼႃႈသီႁူဝ်ႁဝ်း၊ ၵႆႉႁဵတ်းလွင်ႈမူတ်းသႂ်တူဝ်ႁဝ်း ၸိူဝ်းၼႆႉ လီႁဵတ်းဢေႃႈ၊ ယေႃးၵီႇၶဝ် လီႁဵတ်းဢေႃႈ ၸိူဝ်းၼႆႉ။ ယႃႇပေၶၢၼ်ႉႁဵတ်းၼေႃႈ။ ပေႃးဝႃႈႁဝ်းပဵၼ်ၵူၼ်းၶၢၼ်ႉဢၢပ်ႇၼမ်ႉၼႆၵေႃႈ ပိူၼ်ႈၽႂ်တေဢမ်ႇၶႂ်ႈယူႇၸမ်ႁဝ်း လွင်ႈၸႂ်ႈ။ ၵွပ်ႈဝႃႈၼႆ လုမ်းလႃးလႆႈၵႃႈႁိုဝ်ၵေႃႈ လီၵႃႈၼၼ်ႉၼေႃႈ။ ၵႂၢမ်းတႆးႁဝ်းဝႃႈ ၽႂ်သုၵ်ႈလႆႈၵေႃႈ မၼ်းလီ၊ ၽႂ်သီလႆႈၵေႃႈ မၼ်းၵဵင်ႇ ၼႆ ၸွင်ႇၸႂ်ႈ။ တီႈယူႇတီႈသဝ်းႁဝ်းၼေႃႈ၊ တီႈၽၢႆႈတီႈၵႂႃႇႁဝ်း၊ တီႈဢၢပ်ႇၼမ်ႉႁဝ်း၊ တီႈၼင်ႈတီႈၼွၼ်းႁဝ်း၊ တီႈၵႂႃႇတီႈမႃးႁဝ်း ၸိူဝ်းၼႆႉ ထုၵ်ႇလီမီးလွင်ႈမူတ်းသႂ် ယေႃးၵီႇႁဝ်းၶဝ်။ တၢင်းၼွၵ်ႈၵေႃႈမူတ်းသႂ်၊ တၢင်းၼႂ်းၵေႃႈမူတ်းသႂ်၊ တူဝ်ၵေႃႈမူတ်းသႂ်၊ ၸႂ်ၵေႃႈမူတ်းသႂ် ဢမ်ႇၶႅမ်ႉဢႃႈ။ ၵွပ်ႈဝႃႈၼႆ ဢၼ်လီလုမ်းလႃးသေပိူၼ်ႈၼႆႉ ပဵၼ်တူဝ်ႁဝ်း၊ ဢၼ်လီၵူဝ်သေပိူၼ်ႈ သမ်ႉပဵၼ်ယုမ်ႇၽိတ်းၼႆဝႃႇ။ ဢၼ်လီၵူဝ်သေပိူၼ်ႈပဵၼ်ၼင်ႇ ယုမ်ႇၽိတ်းၼႆႉ ၵႂၢမ်းပႃႇလိဝႃႈ တိတ်ႉထိၼႆႉ ဢၼ်တေႁဵတ်းႁႂ်ႈႁဝ်းတူၵ်းငရၢႆးဢႃႈၼႃႇ။ ပေႃးဝႃႈယုမ်ႇၽိတ်း ယုမ်ႇၽိတ်းဝႃႈၼႆ ဢမ်ႇႁူႉၸၵ်းၽြႃး ဢမ်ႇႁူႉၸၵ်းတြႃး ဢမ်ႇႁူႉၸၵ်းသင်ႇၶႃႇ ဢမ်ႇႁူႉၸၵ်းပေႃႈမႄႈ ဢမ်ႇႁူႉၸၵ်းသြႃႇသမႃး ဢၼ်ဝႃႈ ဝႃႇတတေႃႈလဵဝ် ၸင်ႇပေႃႇဢမ်ႇပေႃႇ ဢဝ်လူတ်ႉၼမ်ၼႃႇ ယေႃးၵီႇၶဝ်ၼႃႇ။ ၽြႃးၵေႃႈဢမ်ႇၶႂ်ႈၼပ်ႉယမ်၊ တြႃးၵေႃႈဢမ်ႇၶႂ်ႈၼပ်ႉယမ်၊ သင်ႇၶႃႇၵေႃႈဢမ်ႇၶႂ်ႈၼပ်ႉယမ်။ ပေႃးသင်ႇၶႃႇၼႆႉ ၶဝ်တေဝႃႈ ၶဝ်ဝႃႈ ဢၢႆႈႁူဝ်လွမ်ႉၼႆၵေႃႈ ၼႃႇ ၸဝ်ႈၶဝ်ယိၼ်းဢဝ်လူး ၸွင်ႇဝႃႈဢမ်ႇဝႃႈ။ ၶဝ်ဝႃႈၵေႃႈ မၼ်းပဵၼ်ၶွင်ၶဝ်ဝႆႉ ယေႃးၵီႇၶဝ် ႁဝ်းဢမ်ႇဢဝ်၊ ဢဝ်ၵေႃႈႁဝ်းဢမ်ႇဢဝ် ဢမ်ႇၸႂ်ႈဢႃႈ။ ပေႃးႁဝ်းဢမ်ႇဢဝ်ၵေႃႈ ႁဝ်းဢမ်ႇလႆႈ။ ဢၼ်ၶဝ်လၢတ်ႈၵေႃႈ မၼ်းပဵၼ်ၵႂၢမ်းၶဝ်ဝႆႉ လၢတ်ႈၼႂ်းလုမ်းႁႆႈၼႂ်းလုမ်း ႁဝ်းဢမ်ႇဢဝ်သေမဵဝ်း။ ဢၼ်ဝႃႈမုၼ်ၸဝ်ႈ ဢၢႆႈႁူဝ်လွမ်ႉၼႆႉ ၵေႃႈၵႆႉယိၼ်းဝႃႈ ဢၢႆႈႁူဝ်လွမ်ႉ သွၵ်ႉၵတူင်းၼႆႉၼႃႇ။ ၶဝ်ဝႃႈတႄႉဢႃႈ ယေႃးၵီႇၶဝ် ၵူၼ်းတေႃႈလဵဝ်ၼႆႉၼႃႇ လီၵူဝ်ယႃႉသေ ၶဝ်ႁတ်းလၢတ်ႈၼႆ ႁဝ်းတေဢမ်ႇႁတ်းထွမ်ႇဢႃႈ ၵျၢမ်းတိၵ်းတိၵ်းၼႃႇ။ မၢင်ၸိူဝ်းၼႆႉ ပေႃႈမႄႈၵေႃႈ ၶဝ်ဢမ်ႇၼပ်ႉယမ်၊ သြႃႇၵေႃႈ ၶဝ်ဢမ်ႇၼပ်ႉယမ်၊ ယေႃးၵီႇၶဝ် လီၵူဝ်တိၵ်းတိၵ်း ၵႃႈပၼ်တေႃႈလဵဝ်ၼႆႉ။ ၵွပ်ႈပိူဝ်ႈၼႆ ဢၼ်လီၵူဝ်သေပိူၼ်ႈၼႆႉ ပဵၼ်ယုမ်ႇၽိတ်းဝႃႈ၊ ဢၼ်လီသေၵူဝ်ပိူၼ်ႈၼႆႉ ပဵၼ်ၼင်ႇၵေႃႈ ယုမ်ႇၽိတ်းၼႆ။ ဢၼ်ၼႆႉ ၸဝ်ႈမႃးၽၢၵ်ႇတွၼ်ႈပၼ် ယေႃးၵီႇႁဝ်းၶဝ် မိူဝ်ႈလႂ်သေဢမ်ႇဝႃႈ ၼႂ်းပၢင်တြႃးၵေႃႈလီ ၼွၵ်ႈပၢင်တြႃးၵေႃႈလီ တီႈႁိူၼ်းတီႈယေးၵေႃႈလီ မိူဝ်ႈႁဝ်းၵႃႉၶၢႆၵႂႃႇမႃး ႁဵတ်းသၢင်ႈၵေႃႈလီၼႆ ႁဝ်းယႃႇပေလိုမ်းသီႇမဵဝ်းၼႆႉ။ ဢၼ်လီၽၢင်ႉသေပိူၼ်ႈၼႆႉ ပဵၼ်သူပ်းႁဝ်း၊ ဢၼ်လီမေးသေပိူၼ်ႈၼႆႉ ပဵၼ်ၸႂ်ႁဝ်း၊ ဢၼ်လီလုမ်းလႃးသေပိူၼ်ႈၼႆႉ ပဵၼ်တူဝ်ႁဝ်း၊ ဢၼ်လီၵူဝ်သေပိူၼ်ႈၼႆႉ ပဵၼ်ယုမ်ႇၽိတ်းၼႆ ဢွၼ်ၵၼ်တွင်းဝႆႉၼေႃႈ။ ႁူဝ်ၶေႃႈတြႃးဝႃႈၵေႃႈ ၵေႃႈလိုမ်းယဝ်ႉ။ ႁဝ်းႁႃးလီႁူႉဝႆႉၼႆႉ ႁဝ်းတေပႆလႆႈႁေႃးတြႃးၼႆႉတႄႉ ႁဝ်းႁႃးလီႁူႉဝႆႉၼႆႉၼေႃႈ။ ပႆၵေႃႈ တီႈပိုင်ႈဢိင်ႁဝ်းမီးသၢမ်သိုဝ်ႇၼႆဝႃႇ။ ပႆၵေႃႈ တီႈပိုင်ႈဢိင်ႁဝ်းမီးသၢမ်သိုဝ်ႇၼေႃႈ။ ႁဝ်းပဵၼ်ၵူၼ်းမူၼ်းပဵၼ်ႁၢင်ႈမႃး ႁဝ်းၵေႃႈထုၵ်ႇလီမီးတီႈဢိင်ပိုင်ႈလီလီငၢမ်းငၢမ်း။ ပေႃးႁဝ်းလူဝ်ႇမီးပေႃႈလီမႄႈလီ၊ လူဝ်ႇမီးသြႃႇသမႃးလီ၊ လူဝ်ႇမီးတႆးၵေႃႉလီ၊ လူဝ်ႇမီးပီႈၼွင်ႉလီ၊ လူဝ်ႇမီးႁိမ်းႁွမ်းလီ၊ လူဝ်ႇမီးသြႃႇၸဝ်ႈလီ၊ ဢမ်ႇၶႅမ်ႉမႃးပေႃးမီး။ ၼႃႇ ၵမ်းၼႆႉသမ်ႉ လူဝ်ႇမီးတီႈဢၼ်ဢိင်ပိုင်ႈလီၼႆဝႃႇ ၼႃႇ။ ၵူၼ်းၼႂ်းမိူင်းၶူင်းၵၢင်ၼႆႉၼႃႇ တီႈၼႂ်းၵမ်ႇၽႃႇၼႆႉ ႁူဝ်ၵူၼ်းတေမီးမွၵ်ႈၵႃႈႁိုဝ်ၼႆ လၢၼ်ႉတေမီးမွၵ်ႈ 8000။ တီႈၼႂ်းလၢၼ်ႉ 8000 ၼႆႉၼႆႉ ဢၼ်ယုမ်ႇယမ်ပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈၼႆႉ လႅပ်ႈတေမီးမွၵ်ႈ 500 လၢၼ်ႉၵူၺ်း ယေႃးၵီႇၶဝ်။ 7500 လၢၼ်ႉၼႆႉ ပဵၼ်ၼွၵ်ႈသႃႇသၼႃႇမူတ်းမူတ်းဢႃႈ။ ၵၢမ်ႇႁၢႆႉၼၼ်ႉ ပေႃးဢဝ်တြႃးဝႃႈၼႆ ဢမ်ႇၸႂ်ႈဢႃႈ ၼႃႇ။ ႁဝ်းဢမ်ႇႁူႉၸၵ်းၽြႃးတြႃးသင်ႇၶႃႇၼႆႉ မိူၼ်ႁဝ်းတႃမွတ်ႇႁူၼူၵ်ႇဝႆႉဢႃႈ။ မိူၼ်ႁဝ်းတႃမွတ်ႇႁူၼူၵ်ႇဝႆႉဢႃႈ ၺၢၼ်ႇတႃဢမ်ႇမီးဢႃႈ ၺၢၼ်ႇႁူဢမ်ႇမီးဢႃႈ။ တေႁူႉတႃႇၸၢတ်ႈၼႆႉၵူၺ်းဢႃႈ တႃႇၸၢတ်ႈၼႃႈၼႆႉ ၶဝ်တေဢမ်ႇႁဵတ်းသေဢိတ်းဢႃႈ တွင်းၸႂ်။ ၵွပ်ႈပိူဝ်ႈၼႆလႄႈ တီႈမိူင်းငရၢႆးၼႆႉ ၵူၼ်းတူၵ်းငရၢႆးမၼ်းၼမ်ၼႃႇဝႃႈ ယေႃးၵီႇၶဝ် မိူၼ်ၸိူင်ႉၽႃၼႆႉ တၼ်းတိၵ်း ဢမ်ႇမီးတီႈသိုပ်ႇတီႈသပ်းသေဢိတ်းဢႃႈ။ ၵူၺ်းၵႃႈဝႃႈ ၵူၼ်းၵႂႃႇတူၵ်းငရၢႆးၼႆႉ ၼမ်ပေႃးပဵၼ်ထၢၼ်ႇၼႆႉ ႁဵတ်းသင်လႄႈ တိုၵ်ႉၵႂႃႇလႆႈတိၵ်းတိၵ်းလႃႇၼႆႉ မၼ်းမိူၼ်ႁိုဝ် ပေႃးၼႆၸိုင် မိူၼ်ၸိူင်ႉယေႃးၵီႇၶဝ် ဢဝ်ၼမ်ႉထွၵ်ႇၵႂႃႇၼႂ်းသၢႆးဢႃႈ ၼမ်ႉၸွင်ႇႁႅင်ႈ ၼမ်ႉၸွင်ႇၶဝ်ႈၵႂႃႇ မၼ်းမိူၼ်ၼၼ်ၼေႃႈ။ မိူၼ်ၸိူင်ႉၼင်ႇ သဝ်ၵျွင်းၽႃၵျွင်း တၼ်းတိၵ်း ၶပ်ႉမၢၵ်ႇဢုတ်ႇဝႆႉ ၶျေႃးဝႆႉ လီလီငၢမ်းငၢမ်း ယေႃးၵီႇၶဝ် ဢဝ်ဢူၵ်းယႂ်ႇတၼ်ႇမႃးပေႃႉသႂ်ႇလႄႈ ၸွင်ႇတေၶဝ်ႈ ၵူႈၶဝ်ႈဝႆႉ ယေႃးၵီႇၶဝ် ပေႃးႁဝ်းဢဝ်ဢူၵ်းယႂ်ႇတၼ်ႇပေႃႉသႂ်ႇ ၸွင်ႇတေၶဝ်ႈ မၼ်းမိူၼ်ၼၼ်ၼေႃႈ။ မိူင်းငရၢႆးၼႆႉ မၼ်းတဵမ်တၢၼ်ႇႁိုဝ်ၶႂ်ႈယဝ်ႉ။ တွၼ်ႈတႃႇၵူၼ်းဢၼ်ဢမ်ႇႁူႉၸၵ်းၽြႃးတြႃး ၵူၼ်းဢၼ်ဢမ်ႇၼပ်ႉယမ်သြႃႇသမႃးပေႃႈမႄႈၼၼ်ႉၼႆႉ ပဵၼ်တီႈယူႇၶဝ်ယဝ်ႉၼႆ ယေႃးၵီႇၶဝ်။ ၵွပ်ႈပိူဝ်ႈၼႆ တီႈပိုင်ႈဢိင်ႁဝ်းမီးသၢမ်သိုဝ်ႇ ဢၼ်ဝႃႈၼႆႉ ပဵၼ်ၽြႃး ပဵၼ်တြႃး ပဵၼ်သင်ႇၶႃႇၼႆႉ။ ၽြႃးပဵၼ်ၸဝ်ႈႁေႃးဝႃႈ ပုတ်ႉထေႃး လေႃးၵေ သမုပ္ပၼ်ႇၼေႃး ႁိတႃႇယ သပ်ႉပပႃႇၼိၼံ တွၼ်ႈတႃႇ ၽီသၢင်သတ်းၵူၼ်း သတ်ႉတဝႃႇ တင်းသဵင်ႈတင်းလၢႆ ပေႃးတေလႆႈသိူဝ်းသႃႇၵတ်းယဵၼ်ၼၼ်ႉ ၽြႃးပဵၼ်ၸဝ်ႈဢၼ်ဝၢင်း ၸင်ႇလႆႈပေႃႇပွၵ်ႈမႃးၼႂ်းမိူင်းၵူၼ်းဢေႃႈ ၼႆဝႃႈ ယေႃးၵီႇယေႃးၶဝ်။ ထမ်ႇမေႃး လေႃးၵေ သမုပၼ်ႇၼေႃး သုၶႃႇယ သပ်ႉပပႃႇၼိၼံ တွၼ်ႈတႃႇ သတ်ႉတဝႃႇ ၽီသၢင်သတ်းၵူၼ်း တင်းသဵင်ႈတင်းလၢႆ ပေႃးတေလႆႈသိူဝ်းသႃႇၵတ်းယဵၼ်ၼၼ်ႉ တြႃးထမ်းၸဝ်ႈ ၸင်ႇတေပေႃႇမႃးယဝ်ႉၼႆ။ သင်ႇၶေႃး လေႃးၵေ သမုပၼ်ႇၼေႃး ပုၺ်ႇၺၶဵတ်ႉတံ ဢၼုတ်ႉတရံ ၼႆ သင်ႇၶႃႇယတၼႃႇ လုၵ်ႈႁၵ်ႉတပႄးၽြႃးပဵၼ်ၸဝ်ႈၼႆႉ မိူၼ်ၸိူင်ႉၼင်ႇ တိုၵ်ႉႁႆႈလွၵ်းၼႃး တွၼ်ႈတႃႇတၵႃႇႁဝ်းၶဝ် တွၼ်ႈတႃႇယေႃးၵီႇႁဝ်းၶဝ် ၽုၵ်ႇသွမ်ႈဝႆႉ ၵုသူဝ်ႇၼႃႇမုၼ် တၢင်းလီဢေႃႈ ၼႆဝႃႈ ယေႃးၵီႇႁဝ်းၶဝ် တွင်းၸႂ်ဢေႃႈ။ ပေႃးၼႆ တီႈပိုင်ႈဢိင်ႁဝ်း မီးသၢမ်သူႇ၊ တီႈပိုင်ႈဢိင်ႁဝ်း မီးလၢႆသူႇ။ ယႃႇပေလိုမ်း ၽြႃး တြႃး သင်ႇၶႃႇ။ ပေႃးဝႃႈ ႁဝ်းဢမ်ႇလိုမ်း ၽြႃး တြႃး သင်ႇၶႃႇ ပေႃးၼႆၸိုင်ၼႆ ႁဝ်းထူပ်းတုၵ်ႉၶၵေႃႈ ၸၢင်ႈတေမေႃဢွၵ်ႇတုၵ်ႉၶ။ တၵႃႇၸဝ်ႈ တီႈသႅၼ်ဝီ တီႈၵျွင်းၸဝ်ႈၼႃႇ မိူဝ်ႈ 1027 ၼႆႉၼႆ သိုၵ်းၵူဝ်းၵၢင်ႉၶဝ် မႃးၶဝ်ႈသိမ်းဝဵင်းႁေ မၼ်းပဵၼ်ဝုၼ်ႇထၢၼ်းၵဝ်ႇ ႁေ ၶဝ်မႃးၺွပ်းမၼ်းၵႂႃႇ မႃးၺွပ်းမၼ်းၵႂႃႇႁေ ဢဝ်ၵွင်ႈၸမ်ႈၼႃႈၽၢၵ်ႇမၼ်းၼႆႉ တေယိုဝ်းၼႆႉ သၢမ်သီႇပွၵ်ႈဢႃႈ။ ၶုတ်းလိၼ် ၸႂ်ႉၶုတ်းလိၼ်ႁင်းၵူၺ်း ၸႂ်ႉၶုတ်းလိၼ်ႁင်းၵူၺ်း ၶုတ်းလိၼ်ၼႆႉ ယူႇၼႂ်းလိၼ် ယူႇၼႂ်းလိၼ် ဢၢင်ႈတေဢဝ်ၵွင်ႈယိုဝ်း သမ်ႉယိုဝ်း ႁဵတ်းၼႆ သၢမ်ပွၵ်ႈဢႃႈ။ ၵမ်းၼႆႉ ဢဝ်ၶွၼ်ႉပေႃႉၼႆႉၼႃႇ ပေႃႉပေႃးၸွတ်ႇတူဝ် ပေႃႉပေႃးၸွတ်ႇတူဝ် သမ်ႉမီးၵူၼ်း သမ်ႉမီးၽူႈယႂ်ႇမႃးႁႄႉႁၢမ်ႈ ယႃႇပေပေႃႉၼႆ ၵေႃႈလွတ်ႈၽေးမႃး။ တေႃႈလဵဝ်ၼႆႉ ၶဝ်သူင်ႇမၼ်းထိုင်ႁိူၼ်းၶိုၼ်းယဝ်ႉ လွတ်ႈၽေးတၢႆယဝ်ႉ ၵႄႈယဝ်ႉၶဝ်။ ႁဵတ်းၼႆ မၼ်းလွတ်ႈၽေးလႃႇ ပေႃးၼႆၸိုင်ဝႃႈ ၵုင်ႇတေႃႇၽြႃးၼႆႉ ၼိုင်ႈဝၼ်းၼႆႉ လွတ်ႈ 1000 ပွၵ်ႈဝႃႈ။ လၢႆပွၵ်ႈၼေႃႈ။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼ သမ်ႇပၼ်ႇၼေႃး သုၵတေႃး လေႃးၵဝိတု ဢၼုတ်ႉတရေႃး ပုရိသ ထမ်ႇမသႃႇရထိ သတ်ႉထႃႇ တေႇဝ မၼုသ်ႉသႃႇၼင်ႇ ပုတ်ႉထေႃး ၽၵဝႃႇတိ ၼႆ။ ၵုင်ႇတေႃႇၽြႃးၼႆႉ လွတ်ႈ 1000 ၵမ်းဢႃႈ။ လွတ်ႈၵႃႈႁိုဝ်။ မၼ်းၵေႃႈဢမ်ႇၸႂ်ႈႁိုဝ်ၼႃႇ၊ တၢႆၵေႃႈတၢႆၶႂ်ႈယဝ်ႉ ၶႂ်ႈပေႃႉပေႃႉ ၶႂ်ႈယိုဝ်းယိုဝ်း ၵေႃႈလွတ်ႈ ၵေႃႈတေလွတ်ႈၵုင်ႇတေႃႇၽြႃးၵူၺ်းယဝ်ႉ။ လိူဝ်သေၼၼ်ႉၵေႃႈ ၵေႃႈဢမ်ႇၸၢင်ႈႁဵတ်းသင် လွတ်ႈၽေး ယေႃးၵီႇႁဝ်းၶဝ်။ ဢၼ်ၼႆႉပဵၼ်တူဝ်တႄႉၼႃႇ၊ တေႃႈလဵဝ်မၼ်းတိုၵ်ႉမီးယူႇၼႃႇ ၸဝ်ႈၶဝ် ဢမ်ႇလၢတ်ႈလီလၢတ်ႈၼႄ ဢမ်ႇၸႂ်ႈဝႃႈ မၢပ်ႇလၢတ်ႈထမ်းပဵၼ် ဢမ်ႇၸႂ်ႈ ဢမ်ႇၸႂ်ႈ မႃးလၢတ်ႈတိုၼ်းၸႂ်ႈယဝ်ႉ တေႃႈလဵဝ်မၼ်းတိုၵ်ႉမီးဝႆႉဢႃႈ။ မၼ်းၵေႃႈယုမ်ႇယမ်ၽြႃးတြႃးၵႂႃႇတိတိဝႃႈဝႃႈ ယေႃးၵီႇႁဝ်းၶဝ်။ ၵွပ်ႈပိူဝ်ႈၼႆ ပေႃးဝႃႈႁဝ်းဢမ်ႇလိုမ်းၽြႃးတြႃးသင်ႇၶႃႇၼႆ ႁဝ်းထူပ်းၽေးၵေႃႈ ၸၢင်ႈလွတ်ႈၽေး၊ ႁဝ်းထူပ်းတၢင်းယၢပ်ႇၵေႃႈ ၸၢင်ႈလွတ်ႈတၢင်းယၢပ်ႇ၊ ႁဝ်းထူပ်းတုၵ်ႉၶၵေႃႈ ၸၢင်ႈလွတ်ႈတုၵ်ႉၶ ယေႃးၵီႇႁဝ်းၶဝ် ၸွင်ႇၸႂ်ႈ။ ၵွပ်ႈပိူဝ်ႈၼႆ တီႈပိုင်ႈဢိင်ႁဝ်း မီးသၢမ်သူႇၼႆ ပဵၼ်ၽြႃး ပဵၼ်တြႃး ပဵၼ်သင်ႇၶႃႇ ပဵၼ်ယတၼႃႇသၢမ်ပႃးၼႆၼေႃႈ။ တီႈပိုင်ႈဢိင်ႁဝ်းမီးသၢမ်သူႇ၊ တီႈႁူမ်ႈမူႇႁဝ်းမီးသၢမ်ဢၼ်ၼႆဝႃႈ။ တီႈႁူမ်ႈမူႇႁဝ်းမီးလၢႆဢၼ်ၼေႃႈ၊ တီႈႁူမ်ႈမူႇႁဝ်းမီးသၢမ်ဢၼ်။ ႁူမ်ႈမူႇႁဝ်းၼႆႉ ပဵၼ်သင်လႃႇ ပေႃးၼႆၸိုင်ၼႆ ပဵၼ်ၵၢမ်ႇ ၺၢၼ်ႇ ဝီႇရိယ။ ၵၢမ်ႇလီ ၺၢၼ်ႇလီ ဝီႇရိယလီ။ ႁဝ်းပဵၼ်ၵူၼ်းၼႆႉ ၵၢမ်ႇၵေႃႈလူဝ်ႇလီ၊ ၺၢၼ်ႇၵေႃႈလူဝ်ႇလီ၊ ဝီႇရိယၵေႃႈလူဝ်ႇလီ။ ၼင်ႇႁိုဝ်ၵၢမ်ႇတေလီၼၼ်ႉ ႁဝ်းလူဝ်ႇလႆႈႁဵတ်းၵၢၼ်လီလီ၊ ႁဝ်းလူဝ်ႇလႆႈဝႆႉၼမ်ႉၸႂ်ၸေႇတၼႃႇလီလီ။ ၸေႇတၼႃႇၼႆႉပဵၼ်ၵၢမ်ႇယဝ်ႉ၊ ၵၢၼ်ဢၼ်ဝႃႈၼႆႉပဵၼ်ၵၢမ်ႇယဝ်ႉ ယေႃးၵီႇႁဝ်းၶဝ် တွင်းၸႂ်ဢေႃႈ။ မၼ်းတေမီးဢတိတ်ႉၵၢမ်ႇ ပိတ်ႉၸုပၼ်ႇၵၢမ်ႇၼၼ်ႉၼႃႇၼေႃႈ၊ ၵၢမ်ႇဝၼ်းလင် ၵၢမ်ႇယၢမ်းလဵဝ်ၼႆႉ မၼ်းတေမီးသွင်မဵဝ်း။ မိူၼ်ၸိူင်ႉၼင်ႇ ၽူၼ်မႃးဢၼ်ဝႃႈ မၼ်းမိူၼ်ၸိူင်ႉၼင်ႇ ၵၢမ်ႇဝၼ်းလင်။ ၵၢမ်ႇယၢမ်းလဵဝ်ၼႆႉ မၼ်းမိူၼ်ႁိုဝ်လႃႇၼႆ မိူၼ်ယေႃးၵီႇႁဝ်းၶဝ် ဢဝ်မႃးတုင်း။ ပေႃးဝႃႈယေႃးၵီႇႁဝ်းၶဝ် ဢဝ်ၵွၵ်းဢွၼ်ႇတုင်းၵေႃႈ မၼ်းတေလႆႈတႃႇၼိုင်ႈၵွၵ်း။ ပေႃးဝႃႈဢဝ်ပုင်းတုင်းၼႆၵေႃႈ တေလႆႈတႃႇၼိုင်ႈပုင်း။ ပေႃးဝႃႈဢဝ်ဢၢင်ႇလူင်မႃးတုင်းၵေႃႈ တေလႆႈတႃႇၼိုင်ႈဢၢင်ႇ။ ပေႃးဝႃႈယေႃးၵီႇႁဝ်းၶဝ် ၶုတ်းၼွင်ဝႆႉၼႆၵေႃႈ တေလႆႈတႃႇတင်းၼွင်တဵမ်ပိၵ်ႉ။ ပေႃးဝႃႈၽူၼ်မႃးလႄႈ ယေႃးၵီႇႁဝ်းၶဝ် ဢမ်ႇတုင်းသေဢိတ်း မၼ်းၵေႃႈဢမ်ႇလႆႈသေယွတ်ႇ တွင်းၸႂ်။ ၵၢမ်ႇၼၼ်ႉ မၼ်းမိူၼ်ၼၼ်ၼေႃႈ။ ဢတိတ်ႉၵၢမ်ႇ ပိတ်ႉၸုပၼ်ႇၵၢမ်ႇၼၼ်ႉ တေမီးသွင်မဵဝ်း။ ၵွပ်ႈပိူဝ်ႈၼႆ လူဝ်ႇႁႂ်ႈၵၢမ်ႇလီ၊ ႁႂ်ႈၵၢမ်ႇလီတေလႆႈႁႅင်း လူဝ်ႇလႆႈမီးၵၢၼ်လီ၊ လူဝ်ႇလႆႈမီးၼမ်ႉၸႂ်ၸေႇတၼႃႇလီ ၵၢမ်ႇလီ။ ၵမ်းၼႆႉ ၺၢၼ်ႇလီဝႃႈ ပေႃးဝႃႈႁဝ်းၺၢၼ်ႇလီၼႆ ပိူၼ်ႈႁဵတ်းယၢပ်ႇ ႁဝ်းႁဵတ်းငၢႆႈဢႃႈ။ ၵူၼ်းမီးၺၢၼ်ႇလီ ၵူၼ်းမီးပိင်ႇၺႃႇလီၼႆ မၼ်းလႆႈငၢႆႈ ယေႃးၵီႇႁဝ်းၶဝ်။ ပိူၼ်ႈႁႃလႆႈငိုၼ်း 1000 ႁဝ်းၵေႃႈႁႃလႆႈငိုၼ်း 1000။ မၢင်ၸိူဝ်းၼႆႉ လႆႈဢဝ်သၢၵ်ႈလႅၵ်ႈၵၼ်ၼႃႇ တႃႇတေလႆႈငိုၼ်း 1000 ၼႆ။ ႁဝ်းသမ်ႉလႆႈငၢႆႈငၢႆႈၵူၺ်းၼႆ။ ၺၢၼ်ႇမၼ်းၵႂႃႇၵၼ် ပိင်ႇၺႃႇမၼ်းၵႂႃႇၵၼ်ၼႃႇ တွင်းၸႂ်ဢေႃႈ။ ၵမ်းၼႆႉ ဝီႇရိယလီဝႃႈ ပေႃးဝႃႈဝီႇရိယလီၼႆ သမ်ႉၶႅမ်ႉၶႅမ်ႉ ယေႃးၵီႇႁဝ်းၶဝ်။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈ မိူင်းၵူၼ်းၼႆႉ မၼ်းပဵၼ်မိူင်းဝီႇရိယဝႃႈ။ မိူင်းၵူၼ်းၼႆႉ ပဵၼ်မိူင်းသင်။ မိူင်းၵူၼ်းၼႆႉ မၼ်းပဵၼ်မိူင်းဝီႇရိယဝႃႈ ၼေႃႈ။ မၼ်း ၽႂ်ၶတ်းၸႂ် မၼ်းၸွင်ႇလႆႈဝႃႈ။ ၵႂၢမ်းတႆးႁဝ်းဝႃႈႁိုဝ် ငိုၼ်းၶမ်းမီးတီႈပၢႆမႆႉ ၽႂ်ၵႆႉၵေႃႈမၼ်းမီးၼႆ လွင်ႈဝႃႈ ဝႃႈ ငိုၼ်းၶမ်းမီးတီႈပၢႆမႆႉ ၽႂ်ၵႆႉၵေႃႈမၼ်းမီး ဝီႇရိယပေႉၵၢမ်ႇၼႆဝႃႈ။ ဝႃႈႁိုဝ် ၵၢမ်ႇႁဝ်းဢမ်ႇလီၵေႃႈ ပေႃးဝႃႈဝီႇရိယႁဝ်းလီၼႆၼႆႉ ႁဝ်းၸၢင်ႈမၢၵ်ႈမီးလီပဵၼ်ၼႆ ယေႃးၵီႇႁဝ်းၶဝ်။ ၵွပ်ႈပိူဝ်ႈၼႆ ပေႃးဝႃႈႁဝ်းမီးဝီႇရိယလီၼႆၼႆႉ ႁဝ်းၵေႃႈတေလႆႈၶၢမ်ႇၸႃးဝီႇရိယႁဝ်း တွင်းၸႂ်။ ၵႂၢမ်းတႆးႁဝ်းမီးဝႆႉထႅင်ႈၼေႃႈ ၵူၼ်းၶၢၼ်ႉဢမ်ႇတွၼ်ႉၽၢၼ် ၼႃႇ ၵူၼ်းၶၢၼ်ႉဢမ်ႇၸိုဝ်ႈ ၵူၼ်းၶၢၼ်ႉဢမ်ႇတွၼ်ႉမီး ၼေႃႈ ၵူၼ်းမီးဢမ်ႇတွၼ်ႉၶၢၼ်ႉ ပိူၼ်ႈဝႃႈၸိူင်ႉၼႆဢႃႈ။ ၵူၼ်းၶၢၼ်ႉဢမ်ႇတွၼ်ႉမီး ၵူၼ်းမီးဢမ်ႇတွၼ်ႉၶၢၼ်ႉၼေႃႈ။ ယေႃးၵီႇၶဝ်တူၺ်းလႃႇၼႃႇ ပေႃးပိူၼ်ႈမီးသေႁဝ်းၼႆႉ ၶဝ်တိုၼ်းၵႆႉသေႁဝ်းဢႃႈ တိုၼ်းသေၶႃႈၼၼ်ႉ တွင်းၸႂ်။ တီႈသဵင်ႈၼႆႉ မီးမႄႈၶဝ်ၵေႃႈ ၶဝ်ၵေႃႈပဵၼ်သထေးလူင်ၼႂ်းဝဵင်းၼိုင်ႈၵေႃႈ လုၵ်ႈၵႆႉတႃႇသေႇ ၸဝ်ႈႁၼ်မၼ်းၼႆႉၼႃႇ မႃးႁၼ်ယူႇလၢႆသေ ပေႃးဢမ်ႇႁဵတ်းမဵဝ်းၵေႃႈႁဵတ်းမဵဝ်းဢႃႈ ၶဝ်ၵႆႉၵႆႉဢႃႈၼႃႇ သထေးၼႆႉၼႃႇ။ ၸဝ်ႈမၢင်ၸိူဝ်းၼႆႉ ၶဝ်မီးၼႆႉ ၶဝ်ၵိုင်ႇတၢၼ်ႇမီးၼႆႉ ၶဝ်ၵႆႉၼႃႇလူး။ ၵူၼ်းဢမ်ႇမီးၵမ်ႈၼမ်ၼႆၼႆႉ ၶဝ်ၽဵဝ်ႈၶၢဝ်းယၢမ်းၵမ်ႈၼမ်ဢႃႈ။ ပေႃးဝႃႈႁဝ်းၽဵဝ်ႈၶၢဝ်းယၢမ်းၼႆ ႁဝ်းဢမ်ႇမီးလႆႈတၵႃႇႁဝ်းၶဝ် တွင်းၸႂ်။ ၵွပ်ႈပိူဝ်ႈၼႆ တီႈႁူမ်ႈမူႇႁဝ်းမီးသၢမ်ဢၼ် ဢၼ်ဝႃႈၼႆႉပဵၼ်ၵၢမ်ႇ ၺၢၼ်ႇ ဝီႇရိယၼႆႉ သၢမ်ၶႃၵဵင်း လူဝ်ႇႁႂ်ႈမၼ်းၽဵင်ႇပဵင်းၵၼ်ၼႃႇၼႃႇ။ ယႃႇပေႁႂ်ႈပဵၼ်ပိင်ႇၺႃႇငိုဝ်ႉငႃႉ ဝီႇရိယတူၵ်းလိုၼ်း။ မိူဝ်ႈၼၼ်ႉ တီႈၵျွင်းသႅင်မီးၸဝ်ႈသွင်ပႃးၼႃႇ၊ ပႃးသမ်ႉပဵၼ်ပိင်ႇၺႃႇ သွၼ်လိၵ်ႈတင်းဝၼ်းၵေႃႈသမ်ႉဢမ်ႇလႆႈ၊ ပႃးသမ်ႉပဵၼ်ဝီႇရိယ ပေႃးႁွင်ႉမႃးတူၵ်းလိုၼ်းတႃႇသေႇ၊ ၸႂ်ႉႁဵတ်းၵၢၼ်ၵေႃႈတူၵ်းလိုၼ်းတႃႇသေႇၼႆ။ ၸဝ်ႈသြႃႇပၼ်ၸိုဝ်ႈ ပိင်ႇၺႃႇငိုဝ်ႉငႃႉ ဝီႇရိယတူၵ်းလိုၼ်းၼႆ ၶိုဝ်းၼႆႉ ယႃႇပေႁႂ်ႈပဵၼ်ပိင်ႇၺႃႇငိုဝ်ႉငႃႉ ဝီႇရိယတူၵ်းလိုၼ်း ယေႃးၵီႇႁဝ်းၶဝ်။ လူဝ်ႇပဵၼ်ပိင်ႇၺႃႇလႅတ်းသႅဝ်း၊ လူဝ်ႇပဵၼ်ဝီႇရိယ ၵႆႉႁဵတ်းၵႆႉပွင် တွင်းၸႂ်ဢေႃႈ။ ၵူၼ်းၵႆႉၼႆႉ ၽႂ်ၵေႃႈႁၵ်ႉဢေႃႈ၊ ဢမ်ႇႁၵ်ႉဢႃႈ ၼႃႇ။ ၵူၼ်းၵႆႉၼႆႉ ၽႂ်ၵေႃႈႁၵ်ႉဢေႃႈ။ ပေႃးဝႃႈမိူၼ်ၼင်ႇၸဝ်ႈၶဝ် ပဵၼ်ၸဝ်ႈသၢင်ႇၵေႃႈလီ ပဵၼ်ၸဝ်ႈသၢင်ႇၵေႃႈလီ၊ ပေႃးဝႃႈႁဝ်းၵႂႃႇယူႇတီႈၵၢၼ်တီႈၵျွင်း ပေႃးဝႃႈႁဝ်းၵႆႉၼႆ သြႃႇၸဝ်ႈၶဝ်ႁၵ်ႉၼႃႇ၊ သြႃႇၸဝ်ႈၶဝ်ႁၵ်ႉၼႃႇ။ ပေႃးဝႃႈၶႃႈၼႆႉ ၶႂ်ႈၵိၼ်ႁႂ်ႈၼွၼ်းၵေႃႈလႆႈ ၽႂ်ဢမ်ႇႁၵ်ႉ။ ပေႃႈမႄႈၵေႃႈ ဢယေးယႂ်ႇၼႆၼေႃႈ၊ ႁဝ်းလူဝ်ႇမေႃသင်ႇသွၼ်လုၵ်ႈႁဝ်း။ ပေႃးလုၵ်ႈၸၢႆးႁဝ်းၵႂႃႇႁဵတ်းၶူၺ်ပိူၼ်ႈ၊ လုၵ်ႈယိင်းႁဝ်းၵႂႃႇႁဵတ်းလုၵ်ႈပႂ်ႉပိူၼ်ႈၼႆၵေႃႈ လူဝ်ႇၶဝ်ၵႆႉ။ ပေႃးၵႆႉၼႆ ပေႃႈၸဝ်ႈမႄႈၸဝ်ႈတိုၼ်းႁၵ်ႉဢႃႈ။ ပေႃးၶၢၼ်ႉၼႆ ပေႃႈၸဝ်ႈမႄႈၸဝ်ႈဢမ်ႇႁၵ်ႉလူး ယေႃးၵီႇႁဝ်းၶဝ် တွင်းၸႂ်။ မၼ်းတေမႃးၸိူင်ႉၼႆၼေႃႈ။ ၵႂၢမ်းတႆးႁဝ်းသမ်ႉမီးထႅင်ႈ ပေႃးၶႂ်ႈၵိၼ်ႁႅင်းလုၵ်ႈၶူၺ် ပေႃးၶႂ်ႈၵိၼ်ႁႅင်းလုၵ်ႈၸၢႆး ႁႂ်ႈမေႃႁၵ်ႉလုၵ်ႈပႂ်ႉ ၼေႃႈ။ ပေႃးၶႂ်ႈၵိၼ်ႁႅင်းလုၵ်ႈယိင်း ႁႂ်ႈမေႃႁၵ်ႉလုၵ်ႈၶူၺ် ၸွင်ႇဝႃႈၸိူင်ႉၼၼ်။ ဝႃႈၸိူင်ႉၼၼ်ၼေႃႈ ထုင်းၵႂၢမ်းလႄႈ ၵူၺ်းၸဝ်ႈၶဝ်ႁၼ်ၵမ်ႈၼမ်ၼမ်ၼႆႉၼႃႇ မႄႈၸဝ်ႈႁႄႉလုၵ်ႈပႂ်ႉ ဢမ်ႇပေႃးသူႈမႅၼ်ႈၵၼ် ၼေႃႈ။ မႄႈမၼ်းၶႅၼ်လုၵ်ႈၸၢႆးမၼ်းၼႆလႃႇၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ ၸဝ်ႈၶဝ်ႁၼ်ၼႆႉၼႃႇ။ ပီႈၼွင်ႉထုင်ႉမၢဝ်းတႄႉ တေဢမ်ႇပဵၼ်ၵၼ်ၼေႃႈ တၢင်းမိူင်းသႅၼ်ဝီႁဝ်းၵၼ်ၼေႃႈ။ တီႈႁူမ်ႈမူႇႁဝ်းမီးသၢမ်ဢၼ်ၼႆႉ ပဵၼ်ၵၢမ်ႇ ၺၢၼ်ႇ ဝီႇရိယၼႆႉ ပဵၼ်ဢီႈသင်။ ႁူမ်ႈၵၼ်ႁဵတ်း ႁူမ်ႈၵၼ်သၢင်ႈ ႁူမ်ႈၵၼ်ပွင် ႁူမ်ႈၵၼ်ႁူႉၼႆႉ မၼ်းယၢပ်ႇ ယေႃးၵီႇႁဝ်းၶဝ်။ ပေႃးႁဵတ်းၵေႃႉလဵဝ်တေယၢပ်ႇဢေႃႈ။ ၵႂၢမ်းတႆးႁဝ်းၵေႃႈဝႃႈၼႃႇ ၽႂ်ႁူႉၼမ်ၵေႃႈယၢပ်ႇၼမ်၊ ၽႂ်ႁဵတ်းၵေႃႈမၼ်းယၢပ်ႇ ၽႂ်ႁၢပ်ႇၵေႃႈမၼ်းၼၵ်း ၼႆၸွင်ႇဝႃႈ။ ၼၼ်ႉႁဵတ်းၵေႃႉလဵဝ်ၵူၺ်းၼႃႇ ၽႂ်ဢမ်ႇၸွႆႈၽႂ်လူး။ ပေႃးဢမ်ႇၸွႆႈၽႂ်ၼႆ မၼ်းယၢပ်ႇဢေႃႈ။ ပေႃးဝႃႈႁဝ်းၸွႆႈၵၼ်ၼႆ မၼ်းယၢပ်ႇ ယေႃးၵီႇႁဝ်းၶဝ် တွင်းၸႂ်။ ၵမ်းၼႆႉ သမ်ႉထႅင်ႈဢၼ်ၼိုင်ႈ ဢၼ်ၸၢင်ႈပၼ်တုၵ်ႉၶႁဝ်း မီးႁႃႈမဵဝ်းၼႆဝႃႈ ဝႃႈၵေႃႈ ဢၼ်ၸၢင်ႈပၼ်တုၵ်ႉၶႁဝ်း မီးႁႃႈမဵဝ်း လေႃးၽ တေႃးသ မေႃးႁ မႃႇၼ တိတ်ႉထိဝႃႈ တြႃးလူင်ႁႃႈပႃးၼႆႉၼႃႇ။ လေႃးၽၵေႃႈ တေမီးသၢမ်မဵဝ်း။ သမႃႇလေႃးၽၼႆႉ ၵိုင်ႇတၢၼ်ႇႁဝ်းၶႂ်ႈလႆႈ ၼႆႉပဵၼ် ပဵၼ်ၽေး။ သမႃႇလေႃးၽၼႆႉ ႁဝ်းထုၵ်ႇလီမီးၵူႈၵေႃႉၵူၺ်း၊ မီးၵေႃႈမၼ်းတိုၼ်းမီးယူႇၵူၺ်း။ သမႃႇလေႃးၽ ဢၼ်ႁဝ်းထုၵ်ႇလႆႈ ႁဝ်းလူဝ်ႇႁႂ်ႈမၼ်းလႆႈၼႃႇ၊ ဢၼ်ႁဝ်းထုၵ်ႇလႆႈ ႁဝ်းလူဝ်ႇႁႂ်ႈမၼ်းလႆႈၼႆႉ သမႃႇလေႃးၽ။ ၵေႃႈၼႆႉ ဝိသမႃႇလေႃးၽၼႆႉ ႁဝ်းၶႂ်ႈလႆႈလိူဝ်လူၼ်ႉပူၼ်ႉၵႂႃႇ ဢၼ်ႁဝ်းထုၵ်ႇလႆႈ၊ ပေႃးၸိူင်ႉၼၼ် ပဵၼ်ဝိပသ်သၼႃႇ တွင်းၸႂ်။ သမ်ႉထႅင်ႈ မိၵ်ႉသႃႇလေႃးၽ မၼ်းၸႂ်ႈမဵဝ်းႁဝ်းလူဝ်ႇၶႂ်ႈလႆႈ ႁဝ်းသမ်ႉၵႂႃႇၶႂ်ႈလႆႈ၊ ဢၼ်ၼႆႉၵေႃႈ ၸၢင်ႈထူပ်းၽေးဢႃႈ။ ၵွပ်ႈၼႆ လေႃးၽၵေႃႈ မီးသၢမ်မဵဝ်း၊ တေႃးသၵေႃႈ မီးသၢမ်မဵဝ်းဢႃႈ၊ မေႃးႁၵေႃႈ မီးသၢမ်မဵဝ်းဢႃႈ။ ၵေႃႈၼႆ ပေႃးမီးမႃႇၼၼႆႉ ပိူၼ်ႈၶႂ်ႈဢဵၼ်ၵေႃႉႁဝ်း ၵူၼ်းၶႃႇၵေႇၼႃႇ။ မႃႇၼၼႆႉ ပေႃးၸဝ်ႈၶႂ်ႈပိၼ်ႇဝႃႈ ၵမ်းၼႆႉ ၶႂ်ႈပဵၼ်ၶႃႇၵေႇဝႆႉၼေႃႈ။ ၵူၼ်းၶႃႇၵေႇ ၵူၼ်းၶႃႇၵေႇ ၸွင်ႇလီၶႂ်ႈဢဵၼ်ၵေႃႉ၊ ဢမ်ႇလီၶႂ်ႈဢဵၼ်ၵေႃႉ ယေႃးၵီႇႁဝ်းၶဝ်။ တၢင်းလႃႈသုတ်းၼႆႉ မီးၸဝ်ႈပၢင်ႇ မၼ်းၸဝ်ႈႁၢမ်ႈၶႃႇၵေႇဝႆႉ၊ မီးၽႂ်ၶႂ်ႈဢဵၼ်ၵေႃႉမၼ်း ယေႃးၵီႇႁဝ်းၶဝ်၊ မီးၽႂ်ၶႂ်ႈဢဵၼ်ၵေႃႉမၼ်း။ ပေႃးပဵၼ်ၵူၼ်းၵေႃႈပဵၼ်ၼၼ်ၼေႃႈ၊ ပဵၼ်ၸဝ်ႈၵေႃႈပဵၼ်ၼၼ်ၼေႃႈ၊ တွင်းၸႂ်ၼႃႇ။ ၶႂ်ႈလဝ်ႈတၢၼ်ႇႁိုဝ်လဝ်ႈ ၶႂ်ႈမီးတၢၼ်ႇႁိုဝ်မီး၊ ၵူၼ်းမီးဢမ်ႇၵိၼ်ၶမ်း ၵူၼ်းၽၢၼ်ဢမ်ႇၵိၼ်ႁမ်း ၸႂ်ႈ။ ထုင်းၵႂၢမ်းၵေႃႉၼႆႉ မၼ်းမီးဝႆႉၵမ်းၼၼ်ႉၼႃႇ ယေႃးၵီႇႁဝ်းၶဝ်ၼေႃႈ။ ပေႃးဝႃႈ ၵူၼ်းမီးၶဝ်တေၶႃႈၵေႇၼႆ ဢၢႆႈၵူၼ်းၽၢၼ်ၶဝ်ၵေႃႈ မၼ်းမီးၵႂၢမ်းလၢတ်ႈၼႃႇ ၵူၼ်းမီးသူၵေႃႈ ဢမ်ႇၵိၼ်ၶမ်းမႃး ႁဝ်းၵူၼ်းၽၢၼ်ၵေႃႈ ႁဝ်းဢမ်ႇၵိၼ်ၶမ်းမႃးၼႆ ၵိၼ်ၶဝ်ႈၽၵ်းမိူၼ်ၵၼ်ၵေႃႈ ဢမ်ႇၸႂ်ႈ။ ၵွပ်ႈဝႃႈၼႆ ၵူၼ်းၶႃႈၵေႇၼႆႉ ပိူၼ်ႈၶႂ်ႈဢဵၼ်ၵေႃႉ ၵမ်းၼႆႉ တိတ်ႉထိၼႆႉ ဢၼ်ႁဝ်းယုမ်ႇၽိတ်း ႁူႉၽိတ်း ဢဝ်ၽိတ်း ဢၼ်ၼၼ်ႉပဵၼ်တိတ်ႉထိ။ ၵမ်းၼႆႉ ပိူၼ်ႈႁွင်ႉဝႃႈ ပပိၼ်ႇၸတြႃးၼႆႉ ပပိၼ်ႇၸတြႃးၼႆႉ တၼ်ႇႁႃႇ မႃႇၼ တိတ်ႉထိ တြႃးလူင်သၢမ်ပႃးၼႆႉ ပဵၼ်ပပိၼ်ႇၸတြႃး ဢၼ်ႁဵတ်းႁႂ်ႈသမ်ႇသရႃႇၵႂၢင်ႈ သမ်ႇသရႃႇယၢဝ်း ဢၼ်ႁဵတ်းႁႂ်ႈတုၵ်ႉၶၼမ် ဢၼ်ႁဵတ်းႁႂ်ႈဢမ်ႇဢွၵ်ႇပူၼ်ႉမူၼ်ႉလွတ်ႈလႆႈ တီႈၼႂ်းလေႃးၵသမ်ႇသရႃႇလူင်ၼႆႉၼႆႉ ပဵၼ်တၼ်ႇႁႃႇ မႃႇၼ တိတ်ႉထိ တြႃးလူင်သၢမ်ပႃး။ လေႃးၽၼႆႉ မၼ်းပဵၼ်တၼ်ႇႁႃႇလူး ဢမ်ႇၸႂ်ႈ။ မိူၼ်ၸိူင်ႉၼင်ႇႁိုဝ်ဝႃႈ ႁဝ်းတေပုင်ႇတႅၵ်ႈမၼ်းၼႃႇ ႁဝ်းလႃႈၼႆႉ ပုင်ႇတႅၵ်ႈၵူၺ်း ႁႂ်ႈဝၢင်းမႅၵ်ႇႁဝ်းၶဝ် မႅၵ်ႇႁဝ်းၶဝ် ၸွင်ႇယၢမ်ႈတူၺ်းမၢၼ်ႇၸမ်ႉ ၼေႃႈ တူၺ်းၼမ်မႃး တူၺ်းဢေႇဢႃႈ တူၺ်းၵူႈဝၼ်းၼႆႉ ပေႃးလႆႈၵၼ်ၼင်ႈပၼ်ႇၼႃႇမၢၼ်ႇဢေႃႈၼႆႉ တေႃႇတေႃႇမၢၼ်ႇလုၵ်ႉၵေႃႈယဝ်ႉ တေႃႇတေႃႇၶိုၼ်းၵၼ်ၼေႃႈ။ ပေႃးဝႃႈႁဝ်းၵၼ်ၼင်ႈပၼ်ႇၼႃႇမၢၼ်ႇၸမ်ႉၼႆၵေႃႈၼႆႉ လႆႈမႃးယွမ်းသူပ်းႁဝ်းႁေ ယွမ်းသူပ်းႁဝ်းႁေ မႅၼ်ႈၼႆပႃးၼႆႉ ၼေႃႈ။ ၵမ်းၼၼ်ႉ ၶိုၼ်းယွမ်းၶူၼ်တႃ မီးယွမ်းမွႆတႃ ၵမ်းၼၼ်ႉ ဢဝ်မူႇမႃးပပ်ႉပၼ်ၵႅမ်ႈ ပပ်ႉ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  ဢၼ်ၼႆႉ မီးၵႂႃႇမီးမႃး မီးၵႂႃႇမီးမႃး ၵဝ်ၼႆႉ တိုၵ်ႉႁၢင်ႈလီယူႇၼႆႉ ပိူၼ်ႈတိုၵ်ႉၶႂ်ႈလႆႈၵဝ်ၼႆႉ တိုၵ်ႉၸၼ်ၸႂ်ပိူၼ်ႈယူႇၼႆႉ ၼႆႉ ၸွင်ႇဝႃႈဢမ်ႇဝႃႈ။ ပေႃးဝႃႈၼၼ်ၼႆႉ ပဵၼ်တၼ်ႇႁႃႇၼၼ်ႉ ယေႃးၵီႇၶဝ် ႁဝ်းၶိုၼ်းပဵၼ်တၼ်ႇႁႃႇတီႈတူဝ်ႁဝ်းၶိုၼ်းၼေႃႈ တွင်းၸႂ် ၼၼ်ႉပဵၼ်တၼ်ႇႁႃႇၼၼ်ႉ။ ၽႂ်ဢမ်ႇႁၢင်ႈလီတၢၼ်ႇၵဝ်ၼႆႉ ဢီးႁိူၼ်းႁွင်ႇ ဢီးႁိူၼ်းၸၢၼ်းၼႆႉ ၶဝ်ႁၢင်ႈတၢင်းၼႆႉ ၶဝ်ဢမ်ႇပဵင်းၵဝ်လူး ၵဝ်ႁၢင်ႈလီသေၶဝ်ၼႆႉ ဢၼ်ၼၼ်ႉမၼ်းပဵၼ်မႃႇၼၼၼ်ႉ တွင်းၸႂ်။ ၵူၼ်းႁၢင်ႈလီၸိူင်ႉၵဝ်ၼႆႉ ဢမ်ႇမီးလႆႈထႅင်ႈဢေႃႈၼႆႉ ၼၼ်ႉပဵၼ်တိတ်ႉထိၼၼ်ႉ။ တႄႇဝႃႈ ပပိၼ်ႇၸတြႃးၼႆႉ မၼ်းပဵၼ်ၼႂ်းတီႈႁဝ်းတႃႇသေႇၼႃႇ ႁဝ်းလႃႈၼႆႉ ပုင်ႇတႅၵ်ႈမၼ်းၵူၺ်းၼေႃႈ ဢမ်ႇဝၢင်းမႅၵ်ႇႁဝ်းၶဝ်ၼႃႇ ႁဝ်းလႃႈၼႆႉ ပုင်ႇတႅၵ်ႈမၼ်းၵၼ်ၼႃႇ ဢုပမႃႇမၼ်း။ ဢေႃႈ ၵွပ်ႈပိူဝ်ႈၼႆ တီႈဢၼ်သၢင်ႈပၼ်တုၵ်ႉၶႁဝ်းၼႆႉ မီးႁႃႈမဵဝ်းၼႆႉ ပဵၼ်လေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ။ ပေႃးဝႃႈဢၼ်ၼႆႉ ႁဝ်းယႂ်ႇႁႅင်းၼႆႉ ပၼ်တုၵ်ႉၶႁဝ်းၵမ်းလဵဝ်ဢႃႈ။ ပေႃးဢမ်ႇပေႃးယႂ်ႇၼႆ မၼ်းဢမ်ႇပေႃးပၼ် ဢွၼ်ၵၼ်တွင်းဝႆႉၼေႃႈ။ ၵမ်းၼႆႉ သမ်ႉထႅင်ႈဢၼ်ၼိုင်ႈ ဢၼ်ပၼ်ဢၵျူဝ်းၽွၼ်းလီႁဝ်း မီးသၢမ်ထႃႈၼႆဝႃႈ ဝႃႈဢိတ်းၵေႃႈ ဢၼ်ပၼ်ဢၵျူဝ်းၽွၼ်းလီႁဝ်း မီးသၢမ်ထႃႈ ဝႃႈၼႆ ပဵၼ်တႃႇၼတၢင်းလီ သီႇလတၢင်းလီ ၽႃႇဝၼႃႇတၢင်းလီ။ တႃႇၼၼႆႉ တီႈၼႆႈ ၸဝ်ႈၶႂ်ႈၽုၺ်ႇတီႈပွင်ႇမၼ်းဝႃႈ မေႃၸွႆႈထႅမ်ၵၼ်ၼေႃႈ။ မေႃၸွႆႈထႅမ်ၵၼ်ၼႆႉ ၽီႁၵ်ႉၵူၼ်းၸူမ်းဢႃႈ တွင်းၸႂ်။ ၵူၼ်းထီႇၵူၼ်းၼဵဝ်ၼႆႉ ပိူၼ်ႈၸွင်ႇတေႁၵ်ႉ ၼေႃႈ။ ၵူၼ်းထီႇၵူၼ်းၼဵဝ်ၼႆႉ ၽႂ်ဢမ်ႇႁၵ်ႉ ပီႈၼွင်ႉၵၼ် တမ်ႇႁၵ်ႉၵၼ်ၼေႃႈ ယေႃးၵီႇၶဝ်။ ပေႃးဝႃႈထီႇၼဵဝ်ၼႆႉၼႃႇ ၽီႁၵ်ႉၵူၼ်းၸူမ်းဝႃႈ ပေႃးဝႃႈႁဝ်းမေႃၸွႆႈထႅမ်ၵၼ်ၼႆႉ တႃႇၼတၢင်းလီၼႆႉ ႁဝ်းမီးဢၵျၢင်ႉလီၼေႃႈ။ သီႇလၼႆႉ ႁဝ်းၶႂ်ႈပိၼ်ႇဝႃႈ ဢၵျၢင်ႉလီၼႆႉ ႁဝ်းမီးဢၵျၢင်ႉလီ ႁဝ်းမီးဢၵျၢင်ႉယွၵ်း ႁဝ်းဢမ်ႇၵဝ်းပိူၼ်ႈ ႁဝ်းဢမ်ႇယႃႉပိူၼ်ႈ ႁဝ်းဢမ်ႇႁဵတ်းတီႈပိူၼ်ႈၼႆႉ ႁဝ်းမီးဢၵျၢင်ႉလီ မီးသီႇလတၢင်းလီၼႆႉ ဢမ်ႇၵျႃႉ။ ဢၼ်သၢင်ႈပၼ်ဢၵျူဝ်းၽွၼ်းလီႁဝ်း မီးသၢမ်ထႃႈ။ ၵမ်းၼႆႉ ၽႃႇဝၼႃႇတၢင်းလီ ဢၼ်ဝႃႈၵေႃႈ ယေႃးၵီႇႁဝ်းၶဝ် ယၢမ်ႈသူင်ႇမဵတ်ႉတႃႇ သူင်ႇၵူႈဝၼ်း ၼၼ်ႉပဵၼ်ၽႃႇဝၼႃႇ။ ယၢမ်ႈၼပ်ႉမၢၵ်ႇ ၼပ်ႉမၢၵ်ႇၵူႈဝၼ်း ၼၼ်ႉပဵၼ်ၽႃႇဝၼႃႇ။ ယၢမ်ႈလွတ်ႈလိၵ်ႈၽြႃးပဵၼ်ၸဝ်ႈ ၼၼ်ႉၵေႃႈပဵၼ်ၽႃႇဝၼႃႇယဝ်ႉ။ ယၢမ်ႈၼင်ႈတြႃးၼႆႉၵေႃႈ ၼၼ်ႉၵေႃႈပဵၼ်ၽႃႇဝၼႃႇယဝ်ႉ။ ၵေႃႈႁဝ်းႁဵတ်းလႆႈ ႁဝ်းႁဵတ်းလႆႈၼိုင်ႈဢိတ်း ႁဝ်းႁဵတ်းၼိုင်ႈဢိတ်း ႁဝ်းႁဵတ်းၵႃႈႁိုဝ်ၵေႃႈ ပဵၼ်တွၼ်ႈတႃႇႁဝ်း တွင်းၸႂ်။ ဢၼ်သၢင်ႈပၼ်ဢၵျူဝ်းၽွၼ်းလီႁဝ်းၼႆႉ မီးသၢမ်ထႃႈၼႆႉ ပဵၼ်တႃႇၼ သီႇလ ၽႃႇဝၼႃႇ။ ဢၼ်လီၶုၵ်းၶူၼ်ႉဝူၼ်ႉထိုင်ၼႆႉ မီးသၢမ်လွင်ႈၼႆဝႃႈ။ ဢၼ်လီၶုၵ်းၶူၼ်ႉဝူၼ်ႉထိုင် မီးလၢႆလွင်ႈ။ ဢၼ်ၼႆႉ မၼ်းပဵၼ် ဢၼိၵ်ႉၸ တုၵ်ႉၶ ဢၼတ်ႉတၼႆႉ။ ၶၼ်ႇထႃႇႁဝ်း တူဝ်ႁဝ်း ဢၼိၵ်ႉၸ ဢမ်ႇမၼ်ႈ ဢမ်ႇသႄႇ ဢမ်ႇမႄး ပဵၼ်ဢၼိၵ်ႉၸတြႃးၵူၺ်းယဝ်ႉ။ တုၵ်ႉၶ ယၢပ်ႇၽိုတ်ႇၶၼ်ၸႂ် ဢမ်ႇလီ ဢမ်ႇမီးဢၼ်မူၼ်ႈ ဢမ်ႇမီးဢၼ်သိူဝ်း တႄႉတႄႉ ပဵၼ်တုၵ်ႉၶတြႃးၵူၺ်းယဝ်ႉ။ ဢမ်ႇၸွမ်းၸႂ်ႁဝ်း ဢမ်ႇၸွမ်းဢလူင်ႇဢလူဝ်ႇႁဝ်း ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈ ဢမ်ႇပဵၼ်ၼင်ႇၸႂ်ႁဝ်း ဢမ်ႇမိူၼ်ၼင်ႇၸႂ်ႁဝ်း ဢမ်ႇမီးလွၼ်ႉ ဢမ်ႇမီးၵႅၼ်ႇ ပဵၼ်ဢၼတ်ႉတတြႃးၵူၺ်းယဝ်ႉၼႆ။ ပေႃးဝႃႈႁဝ်းၵႆႉဝႃႈ ၵႆႉသင်ႇၶႅင်ႇၼႆ ဢၼ်ၼႆႉမၼ်းပဵၼ်တြႃး ဢၼ်ႁဝ်းလီသင်ႇၶႅင်ႇၵူႈဝၼ်း ၵူႈဝၼ်းၼႆႉ ဢၼ်လီၶုၵ်းၶူၼ်ႉဝူၼ်ႉထိုင် မီးသၢမ်လွင်ႈ ဢၼ်ဝႃႈပဵၼ် ဢၼိၵ်ႉၸ တုၵ်ႉၶ ဢၼတ်ႉတ ပဵၼ်ဢီႈသင်။ ၵွပ်ႈပိူဝ်ႈၼႆ ၼင်ႇၵႃႈဝႃႈမႃး မီးႁႃႈပႃး သူႁဝ်းႁႃး လီႁူႉဝႆႉၼႆ ဢမ်ႇလီႁူႉဝႆႉဢႃႈ။ ငၢႆႈငၢႆႈၵူၺ်းၼေႃႈ။ တေႁူႉဝႆႉလၢႆလၢႆႁႃႉ တေႁဵတ်းၸွမ်းဢႃႈ။ တေႁူႉဝႆႉလၢႆလၢႆႁႃႉ တေၽိုၵ်းၸွမ်းဢႃႈ။ တေႁူႉဝႆႉလၢႆလၢႆႁႃႉ တေသႂ်ႇဝႆႉၼႂ်းမၢၵ်ႇႁူဝ်ၸႂ်ဢႃႈ။ ပေႃးၼႆတေ ဢူဝ်ႇၶေႇဢေႃႈၼေႃႈ။ ပေႃးၼႆ ႁဝ်းဝႃႈၸွမ်းထႅင်ႈၵမ်း။ တီႈပိုင်ႈဢိင်ႁဝ်းမီးသၢမ်သူႇ၊ တီႈႁူမ်ႈမူႇႁဝ်းမီးသၢမ်ဢၼ်၊ ဢၼ်ၸၢင်ႈပၼ်တုၵ်ႉၶႁဝ်းမီးႁႃႈမဵဝ်း၊ ဢၼ်ပၼ်ဢၵျူဝ်းၽွၼ်းလီႁဝ်းမီးသၢမ်ထႃႈ။ ဢၼ်လီၶုၵ်းၶူၼ်ႉဝူၼ်ႉထိုင်မီးသၢမ်လွင်ႈ၊ ၼင်ႇၵႃႈဝႃႈမႃး မီးႁႃႈပႃး ႁဝ်းႁႃးလီႁူႉဝႆႉ။ ၸဝ်ႈႁဝ်းလႆႈမႃးမဵတ်ႉတႃႇပၼ် ထမ်ႇမတြႃး ၽၢၵ်ႇတွၼ်ႈထိုင် ယေႃးၵီႇၵုၼ်ၼၢင်းယိင်းၸၢႆးႁဝ်းၶဝ်ၼႆၵေႃႈ ႁႂ်ႈလႆႈပဵၼ်ႁႅင်းတြႃး ၵမ်ႉၵႅမ်ထႅမ်ၸွႆႈ တွၼ်ႈတႃႇတေထူပ်းၺႃး တြႃးထူး တြႃးမျၢတ်ႈ တြႃးသႅတ်ႈ တြႃးမၢၼ်ႇ တြႃးဢွၼ်ႁွတ်ႈၼိပ်ႉပၢၼ်ႇ ဢေႇၵႃႇၼမ်ႁၢင်ႉ ၵူႈၶုၼ် ၵူႈၼၢင်း ၵူႈယိင်း ၵူႈၸၢႆး ၵူႈၸဝ်ႈၵူႈပႃး တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။